ဝၼ်းမိူဝ်ႈၼႆႉ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈသၢမ် ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 4 တႆးလွင်ႈမႃးဝႃႈလႆႈ 1 ၶမ်ႈ၊ ပီၶရိတ်ႉ ဝၼ်းထီႉ 3 လိူၼ်မၢတ်ႉၶျ် ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ယဝ်ႉၵေႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၶၢဝ်းယၢမ်း တီႈဢၼ်ႁဝ်းတေလႆႈ သိုပ်ႇၼင်ႈ ဢထုၵ်ႇတြႃးၵႂႃႇ ၶၢဝ်းတၢင်းယူႇ 2 ၼႃႇရီႇ 2 ၸူဝ်ႈမူင်း ဢဝ်တင်ႈတႄႇ ၼႃႇရီႇ 6 မူင်း တေႃႇထိုင် 8 မူင်း ၼႆႉၵေႃႈ ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၼင်ႇႁိုဝ်လႄႈ ႁဝ်းပေႃးတေပိၵ်ႉ ဢပႄႇသီႇၽုမ်ႇမိ၊ ၼင်ႇႁိုဝ်လႄႈ ႁဝ်းပေႃးတေလႆႈပိုတ်ႇၽတူၼိပ်ႉပၢၼ်ႇ ၼႆႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉ ပုၼ်ႈတႃႇဢၼ်ႁဝ်းႁႃး တီႈပဵၼ်ၵူၼ်းပုတ်ႉထသႃႇသၼႃႇ ၶိုၼ်ႈၸိုဝ်ႈဝႃႈပဵၼ်ၵူၼ်းယဝ်ႉ သမ်ႉလူဝ်ႇလႆႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ပေႃးဝႃႈၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈၼႆႉ သဵၼ်ႈတၢင်းတႃႇတေလႆႈ မၵ်ႉလႆႈၽူဝ်ႇ တႃႇတေပဵၼ်ဢရိယႃႇၼႆႉ တေလႆႈႁူႉၵၼ်ၵူႈၵေႃႉ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ပႅတ်ႈလွၵ်ႇပႅတ်ႈလၢႆး ဢမ်ႇၸႂ်ႈပုတ်ႉထသႃႇသၼႃႇဢၼ်ၸႅတ်ႈဢၼ်တႄႉ။ ၵွပ်ႈပိူဝ်ႈပုတ်ႉထသႃႇသၼႃႇၼႆႉ ဝႃႈလူၺ်ႈလွင်ႈသဵတ်ႈၸႃႇတြႃး လွင်ႈဢၵျူဝ်းတုၵ်ႉၶလႄႈ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ ႁွင်ႉဝႃႈ ႁဵတ်ႇတုၵ်ႉၶလႄႈ ၽူၼ်တုၵ်ႉၶ၊ ဝႃႈလူၺ်ႈလွင်ႈဢၵျွင်းသုၶလႄႈ ၽူၼ်သုၶ တင်းမူတ်းတင်းသဵင်ႈၼႆႉ ဢၼ်ပဵၼ်လွၼ်ႉပဵၼ်ၵႅၼ်ႇ မၼ်းပဵၼ်သဵတ်ႈၸႃႇတြႃးသီႇပိူင်ၼႆႉ ၵွပ်ႈပိူဝ်ႈသင်ၼႆ မၼ်းယူႇၸမ်တူဝ်ႁဝ်း မၼ်းဢမ်ႇၸႂ်ႈယူႇၵႆ။ ဢၼ်ႁဝ်းဝႅၵ်ႇၶိုၼ်ႈဝႅၵ်ႇလူင်း ၸိူဝ်းၼႆႉ ၼႆႉ တီႈမၼ်းပဵၼ်သဵတ်ႈၸႃႇတြႃးတႄႉ တီႈမၼ်းမီးတႄႉ မၢၼ်ႇတႄႉ ၸႂ်ႈတႄႉ ၸိုဝ်ႈတႄႉ မၼ်းဢမ်ႇမီးၵေႃႉလႂ်တႃႇတေထဵင်လႆႈ။ တႄႇဝႃႈ မၼ်းပဵၼ်သဵတ်ႈၸႃႇဢၼ်ဝႃႈၼႆႉ မၼ်းမၢၼ်ႇတႄႉ မီးတႄႉ မၼ်းပႅတ်ႈလႅၼ် မၼ်းဢမ်ႇၸႂ်ႈမဵဝ်းပႅတ်ႈမဵဝ်းလႅၼ်ၵၼ် သဵတ်ႈၸႃႇတြႃးဢၼ်ဝႃႈၼၼ်ႉ။ ၵွပ်ႈၼၼ် ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼၼ်ႉၼႆၵေႃႈ ႁဝ်းလူဝ်ႇလႆႈႁူႉ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်လႂ်သမ်ႉပဵၼ်သမုတယသဵတ်ႈၸႃႇ၊ ဢၼ်လႂ်သမ်ႉပဵၼ်ၼိရေႃးထသဵတ်ႈၸႃႇ၊ ဢၼ်လႂ်သမ်ႉပဵၼ်မၵ်ႉၵသဵတ်ႈၸႃႇ။ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ထုၵ်ႇလီႁူႉ။ ၵမ်းႁဝ်းတေႁေႃးၵႂႃႇၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ၶိုဝ်းႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢၼ်ႁဝ်းဢမ်ႇပႆႇယၢမ်ႈတၢင်ႇသုင်ၵေႃႈ တၢင်ႇတႅမ်ႇတႅမ်ႇၵေႃႈလႆႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ မၼ်းၸဵပ်းမိူဝ်ႈႁူဝ်လူႇပိုင်းမၼ်းၵူၺ်းၼင်ႇၵဝ်ႇ တြႃးၼႆႉ။ ပေႃးႁဝ်းပေႃးယဝ်ႉၵေႃႈ ႁၢႆမူတ်းဢႃႈ၊ ဝဝ်တူဝ်ဝဝ်ၸႂ် ယေႃးၵႃႇ တၢင်းပဵၼ် တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းတေဢွၵ်ႇမႃးတိၵ်းတိၵ်း။ ယေႃးၵႃႇ ၵွပ်ႈပိူဝ်ႈသင်လႃႇ၊ ယေႃးၵႃႇၸႂ်ၵေႃႈႁင်းမၼ်း၊ ယေႃးၵႃႇသူပ်းၵေႃႈႁင်းမၼ်း၊ ယေႃးၵႃႇတူဝ်ၵေႃႈႁင်းမၼ်းၼႃႇ။ လႆႈဝႃႈ ယေႃးၵႃႇၼႂ်းတူဝ်ႁဝ်း ၼႂ်းယေႃးၵႃႇ 96 မဵဝ်းၼႆႉ လႆႈဝႃႈ မၼ်းပဵၼ်ယေႃးၵႃႇ တီႈဢၼ်ပဵၼ်လွင်ႈယႂ်ႇသင် ပဵၼ်လွင်ႈလဵၵ်ႉၵူၺ်း ယေႃးၵႃႇၼႂ်းတူဝ်ၼၼ်ႉ။ ယေႃးၵႃႇဢၼ်လွင်ႈယႂ်ႇၼႃႇလိူဝ်ပိူၼ်ႈၼႆႉ ပဵၼ်ယေႃးၵႃႇၵိလေႇသႃႇ။ ဢၼ်ၼႆႉ မၼ်းတေတိတ်းၸပ်းၵပ်းႁဝ်းၵႂႃႇ ၵူႈၽဝၸၢတ်ႈပၢၼ်။ ၵွပ်ႈပိူဝ်ႈ ယေႃးၵႃႇဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ ပေႃးထိုင်တၢႆမႃးၵေႃႈ ႁၢႆမူတ်းၼင်ႇၵဝ်ႇဢႃႈ၊ မၼ်းၵႂႃႇၸွမ်းႁဝ်းၼင်ႇၵဝ်ႇ။ ၶွင်ဝႃႈ ႁဝ်းၸႂ်ႉမၼ်းမႃးႁိုင်ယဝ်ႉလူး၊ ၵႃႈမီးၵႃႈသႂ်ႇယူႇတိၵ်းတိၵ်းၼႃႇ။ ႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ မိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ ပိူၼ်ႈသႂ်ႇယွၵ်ႇသႂ်ႇယႃ လႆႈလီလူး။ လႄႈ မၼ်းတေလႆႈၸဵဝ်းၶၢႆဝႆး။ တွၼ်ႈႁဝ်းပုၵ်ႇၶဝ်ႈမိၼ်ႉဝႃႈ ပုၵ်ႇၶဝ်ႈဝႃႈၸိူင်ႉၼႆ ႁဵတ်းႁႆႈႁဵတ်းသူၼ်ၸိူင်ႉၼႆၵေႃႈ ႁဝ်းယင်းဢဝ်ယႃသႂ်ႇဢဝ်တိၵ်းတိၵ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၶႂ်ႈႁႂ်ႈမၼ်းမၢၵ်ႈဝႆးၶိုၼ်ႈဝႆးၼႃႇ။ ယူႇယူႇ ၵူၼ်းႁဝ်းသမ်ႉဢဝ်ယဵတ်ႈၶဝ်ႈတိၵ်းတိၵ်းၵေႃႈ မၼ်းတေၵႂႃႇလိူဝ်လႆႈလႃႇ။ မဵဝ်းမၼ်းပဵၼ်ၵေႃႈပဵၼ်မႃး မဵဝ်းဢမ်ႇယၢမ်ႈယိၼ်းၵေႃႈယိၼ်းမႃး ယေႃးၵႃႇၼႆႉ မၼ်းမီးယူႇၵူႈသၢမ်သႅၼ်းပိူင်ဢႃႈ။ ၵွပ်ႈပိူဝ်ႈၼၼ် မၼ်းၵိူတ်ႇၶိုၼ်ႈတီႈလႂ်လႃႇ မၼ်းၵိူတ်ႇၶိုၼ်ႈတီႈၵူၼ်းႁဝ်းၼႆႉၵူၺ်းၼႃႇ။ ဢမ်ႇၸႂ်ႈဝႃႈပိူၼ်ႈႁဵတ်းပၼ်ႁဝ်း။ ဢၼ်ႁဝ်းပုၵ်ႇႁဝ်းသွမ်ႈယူႇၼႆႉ ႁဝ်းသမ်ႉၶိုၼ်းလႆႈၵိၼ်ၶိုၼ်းၼၼ်ႉၼႃႇ။ မၼ်းၵေႃႈဢမ်ႇၸၢင်ႈဝႃႈၼေႃႈ မၼ်းပဵၼ်ၵၢပ်ႈမၼ်းယဝ်ႉၼႃႇ မိူဝ်ႈလဵဝ်ၼႆႉ ၸၢင်ႈႁဵတ်းႁိုဝ်။ လိူဝ်သေလူဝ်ႇဢဝ်တြႃးယႃၸႂ်ၵူၺ်းဢႃႈ။ ႁဝ်းတေယူႇလႆႈမွၵ်ႈၵႃႈႁိုဝ်ၵေႃႈဢမ်ႇႁူႉ တၢင်းၼႃႈၼႆႉ ယူႇၼမ်ၵေႃႈဢမ်ႇပူၼ်ႉၼႆ ပၢင်ၵေႃႈလိူဝ်ၸႂ်ဢဝ်ဢႃႈ။ ၵွပ်ႈပိူဝ်ႈၼၼ် လၢႆးၼင်ႈႁဝ်းၼႆႉၼႆၵေႃႈ မၼ်းတေႁဵတ်းၸိူင်ႉႁိုဝ်ၼႆ ပေႃးႁဝ်းၼင်ႈလႄႈ ၶႂ်ႈႁႂ်ႈမၼ်းၵတ်းယဵၼ်ၼႆႉ မၼ်းဢမ်ႇၸႂ်ႈပဵၼ်ဝိပသ်သၼႃႇ၊ မၼ်းဢမ်ႇႁၼ်သဵတ်ႈၸႃႇတြႃးလႆႈ။ ပေႃးၼင်ႈလႄႈ ဢမ်ႇၶႂ်ႈၸဵပ်းဢေႃႈ၊ ၶႂ်ႈႁႂ်ႈမၼ်းယဵၼ်ယဵၼ်သီႇသီႇဝႆႉ၊ ၶႂ်ႈႁႂ်ႈၸႂ်ၼိမ်ၼိမ်ဝႆႉ မၼ်းၸင်ႇတေၶၢမ်ႇလႆႈႁိုင်ဢေႃႈၼႆ။ ၼင်ႈၼႆႉ မၼ်းဢမ်ႇလႆႈႁိုင်မိူၼ်ပိူၼ်ႈ၊ မၼ်းၸဵပ်းၼႃႇ လိူဝ်ဢူၵ်းလိူဝ်ၸႂ်ၼႃႇၼႆ။ ဢၼ်မၼ်းၸဵပ်းၼႃႇၼၼ်ႉၼႃႇ တြႃးမၼ်းမႃးဝႆးၼႃႇ။ ဢၼ်မၼ်းၼင်ႈယူႇ ၸဵပ်းၵေႃႈဢမ်ႇႁၼ် သႅပ်ႇၵေႃႈဢမ်ႇႁၼ် မႆႈၵေႃႈဢမ်ႇႁၼ်ၼႆ မၼ်းၼၢၼ်းလႆႈၼႃႇ တြႃးၼႆႉ။ ၵွပ်ႈပိူဝ်ႈသင်ၼႃႇ သဵတ်ႈၸႃႇတြႃးၼႆႉ ႁဝ်းယင်းဢမ်ႇပႆႇပွင်ႇ ဢမ်ႇပႆႇႁူႉၼႃႇ မၼ်းသမ်ႉတေလႆႈႁူႉၸၵ်းၸိူင်ႉႁိုဝ် ပေႃးႁဝ်းဢမ်ႇပႆႇႁၼ်တုၵ်ႉၶ။ တႃႇႁဝ်းတေပူၼ်ႉတုၵ်ႉၶၼႆႉ မၼ်းဢမ်ႇမီးဝႃႈ ပေႃးႁဝ်းဢမ်ႇပႆႇႁူႉၸၵ်းမၼ်း။ ၶႂ်ႈလႅၼ်ႈၵႂႃႇတၢင်းလႂ်ၵေႃႈယဝ်ႉဢႃႈ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဢႃႈ တုၵ်ႉၶၼႆႉ ဢမ်ႇပၢႆႈပူၼ်ႉလႆႈ။ ၵွပ်ႈၼၼ် ပေႃးႁဝ်းၶႂ်ႈပူၼ်ႉမၼ်းၼႆၼႆႉ ႁဝ်းလူဝ်ႇလႆႈႁဵၼ်းႁူႉ လႆႈယူႇၸွမ်းမၼ်းလႆႈ မၼ်းၸင်ႇတေပူၼ်ႉဝႃႈ။ ၵွပ်ႈပိူဝ်ႈၼၼ်ၼႃႇ တင်ႈတႄႇႁူဝ်ပိုင်းႁူဝ်ငဝ်ႈမၼ်းၵေႃႈ ႁဝ်းလႆႈဢွၼ်ၵၼ်ၼင်ႈၶႃၵႆႇၵုတ်ႇၵမ်းလဵဝ်ၼၼ်ႉၼႃႇ။ ယေႃးၵီႇႁဝ်းၶဝ် မၢင်ၵေႃႉ တီႈဢမ်ႇပႆႇယၢမ်ႈၼင်ႈၼေႃႈ၊ ယၢမ်ႈၼင်ႈဢဝ်ၶႃဝၢင်းပိုၼ်ႉၼႆလႄႈ မၼ်းၼင်ႈလႆႈလီဢေႃႈၼႆ။ ပေႃးၼင်ႈၼႆ မၼ်းပေႃးၸဵပ်း။ ၵမ်ႈၼမ်ၼႆႉ ႁဝ်းတေတိတ်းၸိူင်ႉၼၼ်ၼေႃႈ၊ ၵမ်ႈၼမ်ၼႆႉ ႁဝ်းၵႂႃႇၽိုၵ်းသွၼ်တြႃး ၵူႈတီႈၵူႈတၢင်းၼႆႉ ပိူၼ်ႈသမ်ႉပၼ်ႁႅင်းၸိူင်ႉၼၼ်။ ယႃႇပေပေႉၼင်ႈတၢင်ႇသုင်၊ ပေႃးတၢင်ႇသုင်ၼႆ ၸဵပ်းဢေႃႈ ဢမ်ႇၶၢမ်ႇႁိုင်ၼႃႇၼႆ။ ပေႃးပဵၼ်ၼၼ်ၼႆ မၼ်းတေၸၢင်ႈၵႂႃႇပဵၼ်တြႃးယဝ်ႉလႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉႁိုဝ် ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ။ ပေႃးႁဝ်းဢမ်ႇႁၼ်တုၵ်ႉၶၼႆ ႁဝ်းတေႁၼ်လႆႈၸိူင်ႉႁိုဝ်လႃႇတြႃး။ ပေႃးၵေႃႉလႂ်ႁၼ်တြႃး ၵေႃႉၼၼ်ႉ မၼ်းတေႁၼ်ၽြႃးဝႃႈ။ ၸင်ႇဝႃႈ တင်ႈတႄႇႁူဝ်ပိုင်းႁူဝ်ငဝ်ႈမၼ်းၵေႃႈ ႁဝ်းၵေႃႈႁႂ်ႈၼင်ႈၶႃၵႆႇၵုတ်ႇၵမ်းလဵဝ်။ မၼ်းတေလႆႈဝေႇတၼႃႇ ၸဵပ်းမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းတေလႆႈႁပ်ႉလႆႈလီ။ ပေႃးႁဝ်းၼင်ႈၶႃၵႆႇၵုတ်ႇၼႆႉ ၸဵပ်းမၼ်းၸင်ႇတေၽဵင်ႇ။ ပေႃးႁဝ်းၼင်ႈၶႃပၢႆႈ ပေႃးႁဝ်းၼင်ႈတႅမ်ႇၸိူင်ႉၼႆၼႆႉ ၸဵပ်းမၼ်းဢမ်ႇပေႃးလီ။ မၼ်းၸဵပ်းၸဵပ်းႁၢႆႁၢႆ မၼ်းဢမ်ႇၸဵပ်းတႄႉ။ ဢမ်ႇၸႂ်ႈဝႃႈႁဵတ်းႁႂ်ႈၸႂ်ၼိမ်၊ ဢမ်ႇၸႂ်ႈဝႃႈႁဵတ်းႁႂ်ႈၵတ်းယဵၼ်၊ ဢမ်ႇၸႂ်ႈဝႃႈႁဵတ်းႁႂ်ႈၼင်ႈၶၢမ်ႇႁိုင် ဢမ်ႇၸႂ်ႈ။ ၸင်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉၸၵ်းသဵတ်ႈၸႃႇတြႃးၼၼ်ႉၼႆႉ ၸင်ႇဝႃႈ လၢႆးၼင်ႈၼႆႉၵေႃႈ ပဵၼ်ဢၼ်လမ်ႇလွင်ႈတီႈၼိုင်ႈ ၼမ်ႇပၢတ်ႈၼိုင်ႈၵမ်းလဵဝ်ဢႃႈ။ တွၼ်ႈၼင်ႇပိူၼ်ႈႁႃတုၵ်ႉၶၼႆႉ ၼင်ႈၸိူဝ်းၵေႃႈၸဵပ်း ဢမ်ႇမီးမၢင်ပွၵ်ႈၼႆႉ ၼင်ႈၶႃၵႆႇၵုတ်ႇ မိူဝ်ႈၸဝ်ႈႁဝ်းတိုၵ်ႉႁဵတ်းတြႃးၼႆႉ ၼင်ႈမႁႃႇပရိၼ်ႇၼႆႉ ၼႂ်းၶၢဝ်းတၢင်းဢဝ် 11 12 ၼႃႇရီႇ ႁၼ်ၸဵပ်းၼႆႉ သမ်ႉတုၵ်ႉၶလႄႈ ဢၼ်ႁၼ်ၸဵပ်းဢႃႈ။ ၸဵပ်းၼႆႉ ပေႃးမၼ်းမီးမႃးၼႆႉ ႁဝ်းယင်းၸၢင်ႈႁဵတ်းၵၢၼ်မၼ်း၊ ႁဝ်းဢမ်ႇၸၢင်ႈဝူၼ်ႉသင် ႁဝ်းၵေႃႈဢဝ်ၸဵပ်းၼႆႉ ဝူၼ်ႉတိၵ်းတိၵ်းၵူၺ်းၼႃႇၼေႃႈ။ ၵူၺ်းၵႃႈ ပေႃးမၼ်းၸဵပ်းၼႆႉ မၼ်းဢမ်ႇၸၢင်ႈဢဝ်သင်ဝူၼ်ႉ၊ တုၵ်ႉၶလႄႈ ဢၼ်မၼ်းႁၼ်ၸဵပ်းဢႃႈ။ ၼႆႉ ၸဝ်ႈႁဝ်းႁဵတ်းမႃး တင်ႈတႄႇမိူဝ်ႈပဵၼ်ၵူၼ်းႁိူၼ်းၼႃႇ၊ ႁဵတ်းၵၢၼ်တြႃးမႃးၼႆႉ ၵူၺ်းၵႃႈ ႁႂ်ႈပဵၼ်ဢဝ် ၵွပ်ႈပိူဝ်ႈသင်ၼႆ မဵဝ်းဝႃႈ ၵၢၼ်ၵူၼ်းႁိူၼ်းၼၼ်ႉဝႃႈၼႆႉ မၼ်းတိုၼ်းၼမ်ဢႃႈ။ ၼမ်ၼႆႉ မၼ်းမီး ပေႃးႁဝ်းမေႃပွႆႇ မေႃၽႃႈ မေႃဝၢင်းၼႆႉ မၼ်းမီးမိူဝ်ႈယဝ်ႉ။ ၵၢၼ်ၵူၼ်းႁိူၼ်းၼႆႉ ၵမ်းလူဝ်ႇလဵင်ႉလုၵ်ႈလဵင်ႉလၢၼ် လူဝ်ႇလဵင်ႉႁေႃလဵင်ႉႁိူၼ်း လူဝ်ႇဢၼ်ၼႆႉၵေႃႈလူဝ်ႇၸႂ်ႉ ဢၼ်ၼၼ်ႉၵေႃႈၸႂ်ႉ မိူၼ်ၼင်ႇႁဝ်းယူႇမိူင်းထႆး ၶႅၼ်းႁၢႆႉ တုၵ်ႉၶလိူဝ်သေ ယူႇမိူင်းႁဝ်း။ မိူင်းႁဝ်းၼႆႉ ႁဝ်းသိုဝ်ႉသင်ၵေႃႈ ႁဝ်းဢမ်ႇလႆႈၽွၼ်ႇ။ ပေႃးဝႃႈမိူင်းထႆးၼႆႉ သိုဝ်ႉၵႃးၵေႃႈလႆႈၽွၼ်ႇၵႃး၊ သိုဝ်ႉႁိူၼ်းၵေႃႈလႆႈၽွၼ်ႇႁိူၼ်းၼေႃႈ၊ သိုဝ်ႉဢႄးၵေႃႈလႆႈၽွၼ်ႇဢႄး၊ သိုဝ်ႉလူတ်ႉၶိူင်ႈၵေႃႈလႆႈၽွၼ်ႇလူတ်ႉၶိူင်ႈ။ တၢင်းမႆႈၼႆႉ ၼမ်လိူဝ်သေ ဢၼ်ႁဝ်းယူႇမိူင်းႁဝ်း။ ၵမ်းၵႃႈၼမ်ႉ ၵမ်းၵႃႈၾႆးဝႃႈ ပေႃးႁဝ်းဢမ်ႇသႂ်ႇ ပိူၼ်ႈမႃးတတ်းပႅတ်ႈဢႃႈ။ ၵႃႈၼမ်ႉၵေႃႈလႆႈၸၢႆႇ၊ ၵႃႈၾႆးၵေႃႈလႆႈၸၢႆႇ။ ယဝ်ႉၵေႃႈ လူတ်ႉၼႃႇ ၵႃးၼၼ်ႉၼႆႉၵေႃႈ တေလႆႈၽွၼ်ႇ။ ၽွၼ်ႇ တေလႆႈၽွၼ်ႇဢဝ်ပဵၼ် 4-5 ပီၼၼ်ႉၼႃႇ။ ၵႃးၼၼ်ႉ ပေႃးတေမီးငိုၼ်းပဵၼ်ၵွၼ်ႈၼႆ ၵႂႃႇသိုဝ်ႉၵေႃႈ ပေႃးမီးတႄႉၵေႃႈ သမ်ႉဢမ်ႇလီသိုဝ်ႉ ၼင်ႇၵဝ်ႇ ယူႇမိူင်းထႆးၼႆႉ ပိူၼ်ႈသမ်ႉဝႃႈ ႁဵတ်းၵၢၼ်သင်ၵေႃႈဢမ်ႇႁူႉ ဢမ်ႇသၢင်ႇထုၵ်ႇၼႆ ယႄးၶဝ် တမ်းရူတ်ႇၶဝ် မႃးယၢပ်ႇႁဝ်းၼင်ႇၵဝ်ႇ။ ယူႇလၢႆယူႇမိူင်းထႆးၼႆႉ မီးသဵင်ႈတႄႉ မီးလူတ်ႉၶိူင်ႈၵေႃႈ လႆႈၽွၼ်ႇလူတ်ႉၶိူင်ႈဢႃႈ၊ မီးလူတ်ႉမီးၵႃးၵေႃႈ လႆႈၽွၼ်ႇလူတ်ႉၽွၼ်ႇၵႃး၊ မီးႁေႃမီးႁိူၼ်းၵေႃႈ လႆႈၽွၼ်ႇႁေႃၽွၼ်ႇႁိူၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ၊ လၢႆးဢွၵ်ႇမၼ်းၼႆႉ မၼ်းၼမ်။ လွင်ႈတၢင်းသုၵ်ႉသၵ်ႉ လွင်ႈတၢင်းဢၼ်မႆႈၸႂ်ၼႆႉ ၼမ်လိူဝ်သေမိူင်းႁဝ်း ယူႇမိူင်းထႆးၼႆႉ။ မိူင်းႁဝ်းတႄႉ ဢမ်ႇၸႂ်ႈလူဝ်ႇၽွၼ်ႇလူး၊ မီးၵေႃႈသိုဝ်ႉ ဢမ်ႇမီးၵေႃႈဢမ်ႇသိုဝ်ႉ။ ႁဝ်းၵႂႃႇသိုဝ်ႉမႃး ပိူၼ်ႈၵေႃႈဢမ်ႇပၼ်ႁဝ်းၽွၼ်ႇၼင်ႇၵဝ်ႇ၊ ႁဝ်းသမ်ႉသိုဝ်ႉၵႃးသိုဝ်ႉသဵင်ႈၵႄႈၵေႃႈ ပေႃးမီးငိုၼ်းၼႆၵေႃႈ သိုဝ်ႉဢဝ်ၵမ်းလဵဝ်ဢႃႈ၊ ဢမ်ႇလူဝ်ႇလႆႈၽွၼ်ႇ ဢမ်ႇလူဝ်ႇလႆႈသူင်ႇၶီႈမၼ်းဢႃႈ။ မိူင်းထႆးၼႆႉ သမ်ႉလႆႈသူင်ႇၶီႈမၼ်းဢႃႈ။ ပေႃးၶီႈမၼ်းယဝ်ႉၵေႃႈ တင်းတူဝ်မၼ်းၵေႃႈယဝ်ႉၵႂႃႇၸွမ်း။ မၢင်ပွၵ်ႈၼႆႉ ပေႃးသိုဝ်ႉၵႃးၼိုင်ႈၵၼ်းၼႆႉ ၸႂ်ႉၶၢဝ်းယၢမ်းမူတ်း 5 ပီ တေလႆႈယဝ်ႉဢႃႈ။ ၽွၼ်ႇၵႃးၼႆႉ သဵင်ႈၵႄႈၼႆႉ ၸႂ်ႉၶၢဝ်းယၢမ်းမူတ်း ပီ 2 ပီ ၸိူင်ႉၼႆ။ ပေႃးႁဝ်းမႃးတႅၵ်ႈၼိူင်းတူၺ်း ၼႂ်းမိူင်းပိူၼ်ႈ ၼႂ်းမိူင်းႁဝ်းၼႆႉ ယႃႇပေထၢင်ႇဝႃႈ မၼ်းပျေႃႇယူႇမိူင်းထႆးၼႆႉ တုၵ်ႉၶၼေႃႈ။ ပေႃးမိူဝ်ႈလႂ်လႄႈ ဢမ်ႇႁဵတ်းဝၼ်းဝၼ်းၼိုင်ႈ ဢမ်ႇႁဵတ်းၵၢၼ်ဝၼ်းၼိုင်ႈၵေႃႈ တၢင်းမႆႈၼႆႉ မၼ်းမႃးယဝ်ႉဢႃႈ။ ဢၼ်လုၵ်ႈဢွၼ်ႇၶဝ်ၵႂႃႇႁဵတ်းၵၢၼ်မိူင်းထႆးၵေႃႈ မိူၼ်ၵၼ်ၼႃႇ။ ပေႃးၵႂႃႇၶၢတ်ႈႁွင်ႈၵေႃႈ သမ်ႉလူဝ်ႇလႆႈၸၢႆႇၵႃႈႁွင်ႈဢႃႈၼႃႇ။ ပေႃးထိုင်ၸမ်လိူၼ်သဵင်ႈမႃး ၵႃႈၼမ်ႉၵႃႈၾႆးထႅင်ႈ ၵႃႈၵိၼ်ၵႃႈဝႃႈထႅင်ႈ မၼ်းလႆႈငိုၼ်းၼမ်သေတႃႉၼႆၵေႃႈ လၢႆးၸႂ်ႉလၢႆးၸၢႆႇမၼ်းၵေႃႈ သမ်ႉၼမ်ဢႃႈ။ ၵမ်းၵေႃႈ ယဝ်ႉၵႃႈဝတ်းၵႃႈဝႆႉထႅင်ႈ ၶႅၼ်းတုၵ်ႉၶ ပေႃးဢမ်ႇမေႃပွႆႇဝၢင်းၼႆ ႁဝ်းဝႃႈယူႇဝၢၼ်ႈႁဝ်းမိူင်းႁဝ်းတႄႉ ႁဝ်းမီးႁိူၼ်းၵေႃႈ ႁဝ်းႁဵတ်းၵႂႃႇ၊ ႁဝ်းဢမ်ႇမီးၵေႃႈ ႁဝ်းဢမ်ႇႁဵတ်း၊ ပိူၼ်ႈၶႂ်ႈလႆႈၵႃးၵေႃႈ ဢဝ်ငိုၼ်းၵႂႃႇသိုဝ်ႉမႃးၼႆ။ ဢၼ်ပိူၼ်ႈၽွၼ်ႇဝႃႈ ဢၼ်ပိူၼ်ႈသႂ်ႇၶီႈ ပိူၼ်ႈဢမ်ႇႁဵတ်းလူး ၼႂ်းမိူင်းႁဝ်းၼႆႉ။ လႄႈဝႃႈ ပေႃးမႃးတႅၵ်ႈၼိူင်းမိူင်းပိူၼ်ႈၼႆ မိူင်းႁဝ်းၼႆႉ မိူင်းႁဝ်းၼႆႉ ၵတ်းယဵၼ်ၵႂႃႇ။ ၸွင်ႇဝႃႈ ဢၼ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းတေၵႂႃႇတႅၵ်ႈၼိူင်းပိူၼ်ႈ ဝၢၼ်ႈပိူၼ်ႈ မိူင်းပိူၼ်ႈၼႆႉ မၼ်းပႆႇၶိုတ်းမိူင်းႁဝ်းတိူဝ်ႉ။ လွင်ႈဢၼ်မေႃဝႆႉဝၢင်းၸႂ်ၼႆႉ မိူင်းပိူၼ်ႈၼႆႉ ဝႆႉဝၢင်းၸႂ်ယၢပ်ႇၼႃႇ။ မိူင်းႁဝ်းၼႆႉ လႆႈဝႃႈ ဝႆႉဝၢင်းၸႂ်ငၢႆႈ။ ၵူၼ်းတႆးႁဝ်းၼႆႉ မိူၼ်ၼင်ႇၸဝ်ႈၶူး မိူဝ်ႈဢၼ်မႃးလႄႇႁဝ်းတီႈဝဵင်းတႃႈၶီႈလဵၵ်း ၸဝ်ႈၶူးသႅင် မၼ်းၸဝ်ႈယူႇတီႈမိူင်းဢင်းၵိတ်ႉ ပဵၼ်လႅတ်ႉထွၵ်ႉၶွင်ၸဝ်ႈၶူးထမ်ႇမသႃႇမိ တီႈဢၼ်ဝတ်ႉမၼ်းၸဝ်ႈယူႇၼႂ်းမိူင်းဢင်းၵိတ်ႉၼၼ်ႉ။ တီႈတႄႉၼႆႉ တႆးႁဝ်းၼႆႉ ၶႂ်ႈလႆႈ မၵ်ႉတြႃး ၽူဝ်ႇတြႃး ၵူၺ်းၵႃႈ ၵူၼ်းဢၼ်ၸီႉၼႄသဵၼ်ႈတၢင်းသိုဝ်ႈသိုဝ်ႈၼႆႉ မၼ်းဢမ်ႇမီးဢႃႈ။ ၼႆႉ ၵမ်ႈၼမ်ၼႆႉ မၼ်းႁေႃးၵပ်းၵၢႆႇလူၺ်ႈလွင်ႈတႃႇၼ သီႇလ ၵမ်ႈၼမ် သမထ ၵမ်ႈၼမ်ဢႃႈ။ သမထၼႆႉ ယင်းၶႂ်ႈၵႄႇၵွၼ်ႇဢႃႈ။ ၵူၺ်းၵႃႈ ၼႂ်းမိူင်းၼွၵ်ႈ ၵူၼ်းၽလၢင်ႇပိူၼ်ႈၼၼ်ႉ ၵူၼ်းဢမေႇရိၵၢၼ်ႇပိူၼ်ႈၸိူဝ်းၼႆႉ ၵူၼ်းထႆးပိူၼ်ႈၸိူဝ်းၼႆႉတႄႉ ဢၼ်ၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉ ဢမ်ႇၶႂ်ႈမီး။ ၶဝ်မႃးၼင်ႈတြႃးၼႆႉ ၶႂ်ႈၸႂ်ၵတ်းယဵၼ်ၵူၺ်း။ ၼင်ႇႁိုဝ်လႄႈ ၵၢၼ်ငၢၼ်းၶဝ်တေလီ၊ ၼင်ႇႁိုဝ်လႄႈ လွင်ႈတၢင်းဢုပ်ႇတၢင်းလၢတ်ႈတၢင်းၸႃၶဝ်ၼၼ်ႉ ပိူၼ်ႈတေယုမ်ႇယမ်၊ ၼင်ႇႁိုဝ်လႄႈ ၶဝ်တေလႆႈၵတ်းယဵၼ်၊ ၼင်ႇႁိုဝ်လႄႈ ၸႂ်ၶဝ်ပေႃးတေၼိမ်လႄႈ ႁဵတ်းၵၢၼ်ႁႂ်ႈမၼ်းပေႃးမီးလွင်ႈတၢင်းဝူၼ်ႉၼႃႇ။ ၶဝ်မႃးၼင်ႈၸိူင်ႉၼၼ်ၵူၺ်း။ မိူင်းပိူၼ်ႈတႄႉတႄႉၼႆႉ ဢၼ်ၶႂ်ႈလႆႈၼိပ်ႉပၢၼ်ႇၼႆႉ ဢမ်ႇပေႃးၶႂ်ႈမီးဝႃႈ။ သွၼ်ယၢပ်ႇၼႃႇဝႃႈ ၵူၼ်းမိူင်းၼွၵ်ႈၼႆႉ။ ယူႇလႆႈ ပေႃးႁဝ်းလၢတ်ႈၵႂၢမ်းၵႂႃႇၼိုင်ႈၶေႃႈၼႆ ၶဝ်သမ်ႉမၢႆဝႆႉ၊ ၶဝ်သမ်ႉဢဝ်ၶေႃႈၵႂၢမ်းဢၼ်ႁဝ်းလၢတ်ႈၼၼ်ႉ မႃးထၢမ်ႁဝ်းၶိုၼ်း။ တႃႇလီလၢတ်ႈၵေႃႈဢမ်ႇလႆႈဝႃႈ ယူႇၸွမ်းမိူင်းၼွၵ်ႈၼႆႉၼႃႇ။ သွၼ်ၵူၼ်းမိူင်းၼွၵ်ႈၼႆႉ ယၢပ်ႇလိူဝ်သေ သွၼ်ၵူၼ်းတႆးႁဝ်းဢႃႈ။ ၵူၺ်းၵႃႈ ၵမ်းၼၼ်ႉ ၵူၼ်းဢၼ်ပႃးဢူၵ်းပႃးၸႂ် ၶႂ်ႈလႆႈမၵ်ႉတြႃး ၽူဝ်ႇတြႃး သဵၼ်ႈတၢင်းဢၼ်ၶႂ်ႈလႆႈၼိပ်ႉပၢၼ်ႇၼႆႉ မီးတႆးႁဝ်းၼႆႉဝႃႈ ၵတ်ႉၶႅၼ်ႇလိူဝ်ပိူၼ်ႈ။ တႆးႁဝ်းၼႆႉဝႃႈ ၵတ်ႉၶႅၼ်ႇလိူဝ်ပိူၼ်ႈ၊ ပႃးဝႃႇသၼႃႇ ၼမ်လိူဝ်ပိူၼ်ႈဝႃႈ။ ၵူၺ်းၵႃႈ ၵေႃႉဢၼ်ၸီႉၼႄသဵၼ်ႈတၢင်းၼႆႉ မၼ်းသမ်ႉဢမ်ႇမီးဝႃႈ။ သမ်ႉထၢင်ႇဝႃႈ ၼိပ်ႉပၢၼ်ႇၼႆႉ တေလႆႈဢဝ်ငိုၼ်းသိုဝ်ႉဢဝ်၊ ပေႃးလူႇၼမ်ၵေႃႈ ၸဵဝ်းထိုင်ဝႆး၊ ပေႃးတၢၼ်းၼမ်ၵေႃႈ ၸဵဝ်းထိုင်ဝႆး။ မၼ်းၵႆႉဢဝ်တႃႇၼ ယွၵ်ႇၵၼ်တိၵ်းတိၵ်းၼၼ်ႉၼႃႇၼေႃႈ။ မၼ်းၵႆႉပဵၼ်ၸိူင်ႉၼၼ်ဝႃႈ။ တီႈတႄႉၼႆႉ သဵၼ်ႈတၢင်းမၼ်းသိုဝ်ႈသိုဝ်ႈ၊ ၵွပ်ႈပိူဝ်ႈသင်ၼႆ ၵူၼ်းႁေႃးၵေႃႈသမ်ႉဢမ်ႇလႆႈ၊ ၵူၼ်းထွမ်ႇၵေႃႈသမ်ႉ တေႁဵတ်းလႆႈ မၼ်းဢမ်ႇပဵၼ်လႆႈဝႃႈ။ ၶဝ်ၵေႃႈတေလႃႈလီႈ ႁေႃးၵႂႃႇလၢတ်ႈၵႂႃႇၸိူင်ႉၼၼ်ၵူၺ်းဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးတေမႃးထတ်းသၢင်တူၺ်း ဢၼ်ၼႆႉ တူဝ်ထူပ်းပိူၼ်ႈလႆႈဢႅဝ်ႇဝၢၼ်ႈဢႅဝ်ႇမိူင်းၼၼ်ႉ ပိူၼ်ႈယူႇဝၢၼ်ႈၼွၵ်ႈမိူင်းၼႃးၼၼ်ႉ ပိူၼ်ႈလႆႈမႃးလဝ်ႈလႄႇႁဝ်းၵေႃႈ ၸဝ်ႈႁဝ်းၵေႃႈ သမ်ႉၶိုၼ်းမႃးဢၼ်လဝ်ႈၼႄ ၸဝ်ႈႁဝ်းၶဝ်လႄႈ ယေႃးၵီႇႁဝ်းၶဝ်ၵူႈၵေႃႉ။ ၵွပ်ႈပိူဝ်ႈၼၼ် ပေႃးလွင်ႈတၢင်းသဵၼ်ႈတၢင်းၼိပ်ႉပၢၼ်ႇၼႆႉ ၽႂ်ဢမ်ႇၶိုတ်းတႆးႁဝ်းဝႃႈ။ ဢၼ်ႁဝ်းယူႇၼႂ်းၼႆႉၼႆႉၵေႃႈ ပွင်ႇဝႃႈ ႁဝ်းၼႆႉ ၵၢမ်ႇလီၼႃႇယဝ်ႉဝႃႈ။ ႁဝ်းယႃႇပေၵႂႃႇၶွႆပိူၼ်ႈ၊ ပိူၼ်ႈမီးငိုၼ်းမီးၶမ်း ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇသေတႃႉၼႆၵေႃႈ မၼ်းလႆႈၵတ်းလႆႈယဵၼ်ၼႆပွၵ်ႈၼၼ်ႉ။ ပဵၼ်ၵႃႈဢၼ်ႁွၼ်ႉဢၼ်မႆႈ ၵုမ်ႇၵႃႈတိုၼ်ႇၸဝ်ႉမႃး လူဝ်ႇႁဵတ်းၵၢၼ်ႁဵတ်းငၢၼ်း ႁူႉပီႈႁူႉၼွင်ႉ။ မၢင်ပွၵ်ႈယူႇႁိူၼ်းၸမ်ႁွမ်းၵၼ်ၼႆႉ ယင်းပႆႇႁူႉၸၵ်းၵၼ် ပဵၼ်ပီႈၼွင်ႉၵၼ်ၼႃႇ ယင်းဢမ်ႇႁူႉ။ ႁဵတ်းၵႂႃႇႁဵတ်းမႃးတႄႉ ႁဝ်းဢဝ်တႃတူၺ်းတႄႉ ၶိုၼ်ႈယႂ်ႇယူႇ၊ ၵူၺ်းၵႃႈ ၸႂ်ၵူၼ်းၼႆႉ မၼ်းတူၵ်းတႅမ်ႇ။ ၼႂ်းဝၢၼ်ႈႁဝ်းမိူင်းႁဝ်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉယႃႇ မၢၵ်ႈလႄႈသင် မီးလႄႈသင် ထၢၼ်ႇလႄႈသင်ၵေႃႈ ယင်းၶဝ်ႈႁႃၵၼ်ယူႇ၊ ယင်းဢွၼ်ၵၼ်ႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈယူႇၼႆႉ လႆႈဝႃႈႁဝ်းၼႆႉ ၵၢမ်ႇလီလိူဝ်ပိူၼ်ႈ သဵင်ႈသဵင်ႈဢႃႈ။ ႁဝ်းယင်းမီးတိုဝ်ႉတၢင်းၶၢဝ်းယၢမ်း ဢၼ်လႆႈႁဵတ်းၵၢၼ်တြႃး၊ လိူဝ်သေႁဝ်းလူဝ်ႇလိူၵ်ႈႁႃသြႃႇသမႃးလီလီ ဢၼ်ၸီႉၼႄသဵၼ်ႈတၢင်းသိုဝ်ႈသိုဝ်ႈလႄႈ ၽႃႇမႆႉဢမ်ႇဝႄႉတႃၼၼ်ႉ ႁဝ်းလူဝ်ႇႁႃသြႃႇမဵဝ်းၼၼ်ႉ။ မၼ်းလူဝ်ႇဝႃႈသိုဝ်ႈသိုဝ်ႈ လူဝ်ႇႁဵတ်းတႄႉတႄႉၼၼ်ႉၼႃႇ။ ပေႃးႁဵတ်းၵေႃႈ လူဝ်ႇႁဵတ်းတႄႉတႄႉ၊ ပေႃးႁဵတ်းလေႃႉလေႃႉလႄႉလႄႉ ဢမ်ႇလႆႈၼၼ်ႉၼႃႇ။ ပေႃးတေလမ်ၼမ်ႉၵေႃႈ ႁႂ်ႈပေႃးထိုင်သၢႆးၼၼ်ႉၼႃႇ၊ ၼွၼ်းငၢႆ ႁႂ်ႈပေႃးႁၼ်တွင်ႉၾႃႉၼၼ်ႉၼႃႇ၊ ပေႃးတေလီ ႁႂ်ႈပေႃးလႆႈၼိပ်ႉပၢၼ်ႇ၊ ပေႃးတေမိူၵ်ႈ ႁႂ်ႈပေႃးတူၵ်းထိုင်ၵူၼ်ႈၼႃႈလၢႆးပုၼ်ႉၼႃႇ။ ပေႃးဢၢၼ်းတေဢဝ်ဝၢၼ်ႈဢဝ်မိူင်းၵေႃႈ လူဝ်ႇမိူၵ်ႈမိူၵ်ႈ လူဝ်ႇႁတ်းႁတ်း လူဝ်ႇၶႅၼ်ႇၶႅၼ်ႇၼၼ်ႉၼႃႇ။ ပေႃးဢၢၼ်းတေပဵၼ်ၶုၼ်ၵေႃႈ ပေႃးမၼ်းမိူၵ်ႈၵေႃႈ မၼ်းလီလႆႈၼၼ်ႉၼႃႇၼေႃႈ ပဵၼ်ၶုၼ်ၼႆႉ။ ၵူၺ်းၵႃႈ ပေႃးတေႁဵတ်းတၢင်းလီၼႆၵေႃႈ ႁႂ်ႈပေႃးႁွတ်ႈထိုင်ၼိပ်ႉပၢၼ်ႇ မၼ်းၸင်ႇတေၵိုင်ႇတၢၼ်ႇ ၼမ်ႉၵတ်ႉၶွင်ႁဝ်းဢႃႈ ၵိူတ်ႇမႃး ၼႂ်းၽဝၸၢတ်ႈၼိုင်ႈၼႆႉ ၸင်ႇတေဢမ်ႇသုမ်းလွၵ်ႇသုမ်းလၢႆ ဢမ်ႇပႅတ်ႈလွၵ်ႇပႅတ်ႈလၢႆၵႂႃႇ။ ၵွပ်ႈပိူဝ်ႈၼၼ် ပေႃးမႃးထတ်းတူၺ်း ဢၼ်တူဝ်ထူပ်း ဢၼ်ပိူၼ်ႈလႆႈယူႇဝၢၼ်ႈၼွၵ်ႈ မိူင်းၼွၵ်ႈ မိူင်းဢၼ်ၶိုၼ်ႈယႂ်ႇမႂ်ႇသုင် လႆႈၶိုၼ်ႈၸႂ်ႈဝႃႈ မိူင်းၼႂ်းၵုၼ်လူၵ်ႈၵမ်ႇၽႃႇၼႆႉ ပဵၼ်ထီႉၼိုင်ႈၼႆႉ လွင်ႈတၢင်းၼမ်ႉၵတ်ႉ လွင်ႈတၢင်းမၵ်ႉတြႃးၽူဝ်ႇတြႃး လွင်ႈတၢင်းႁတ်းႁတ်းႁၢၼ်ႁၢၼ် လွင်ႈတၢင်းၶၢမ်ႇတုၵ်ႉၶၶၢၼ်ၸႂ် ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ လႆႈဝႃႈပိူၼ်ႈၵေႃႈဢမ်ႇၶၢမ်ႇတၢၼ်ႇႁဝ်း။ တီႈဝႃႈတၢင်းၼွၵ်ႈၵေႃႈ ႁဝ်းၼႆႉၶၢမ်ႇၸၢင်ႈလၢတ်ႈမၼ်းၼႃႇ။ လွင်ႈႁဵတ်းလွင်ႈႁႃ လွင်ႈသိုၵ်းလွင်ႈသိူဝ် လွင်ႈၶွၼ်ႇ ၵူႈၸိူဝ်ႉၵူႈလွင်ႈ လွင်ႈႁဵတ်းလွင်ႈႁႃ ပဵၼ်ဢၼ်ယၢပ်ႇၽိုတ်ႇ ၵူႈၸိူဝ်ႉၵူႈသၢမ်သႅၼ်းပိူင် မၼ်းလီၵိူတ်ႇသင်ႇဝေႇၵတြႃးၼႃႇ။ ၵူၺ်းၵႃႈ ႁဝ်းၵေႃႈယင်းပဵၼ်မႃးၼႂ်းပွၵ်ႈတြႃး ပွၵ်ႈၵမ်းထူၼ်ႈႁႃႈၼႆႉၼႆၵေႃႈ ပဵၼ်တီႈဢၼ်လီႁူမ်ၸူမ်းတႄႉတႄႉ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်တၢင်းလီၼႆႉၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇပွႆႇဢမ်ႇၽႃႈႁဝ်းၼင်ႇၵဝ်ႇ။ တီႈႁၵ်ႉသႃႇသၼႃႇ ဢၼ်ယူႇၼႂ်းထမ်ႈၼႂ်းႁူး ဢၼ်ယူႇၼႂ်းႁူၺ်ႈၼႂ်းလွႆ ႁွင်ႉဝႃႈ ၽုမ်ႇမတေႇဝတႃႇလႄႈသင် တီႈဢၼ်တေပဵၼ်သမႃႇတိထိၼၼ်ႉလႄႈသင်ၼႆၵေႃႈ မၼ်းၵေႃႈ မေႃၸုင်ၸၼ်ဢဝ်ၵူၼ်းဢၼ်မီးၸႂ်ၶႂ်ႈပူၼ်ႉဢွၵ်ႇမူၼ်ႉပူၼ်ႉလွတ်ႈ မႃးႁႃႁဝ်းၼင်ႇၵဝ်ႇ။ ႁဝ်းမႃးတႅၵ်ႈတူၺ်း တင်ႈတႄႇမိူဝ်ႈႁဝ်းမႃးယူႇတီႈၼႆႈၼႆႉ ႁဝ်းၵေႃႈယင်းပႆႇႁူႉဝႃႈ သၢႆမၢႆၵူၼ်းၼႆႉ မၼ်းတေမီးမွၵ်ႈၵႃႈႁိုဝ်။ မၼ်းမိူၼ်ၼင်ႇ ၶဝ်ႈႁင်းၽႂ်ႁင်းမၼ်းၼေႃႈ။ ပေႃးၶဝ်ႈႁင်းၽႂ်ႁင်းမၼ်းတႄႉၵေႃႈ ႁဝ်းႁူႉယူႇ သၢႆမၢႆၵူၼ်းမီးၵႃႈႁိုဝ်။ ပေႃးဝႃႈႁွင်ႈမၼ်းမီးယူႇ 50 တီႈယူႇတီႈသဝ်းမၼ်းမီး 50 လင်ၼႆၵေႃႈ ပေႃးလိူဝ် 50 လင်ၵေႃႈ ပိူၼ်ႈဢမ်ႇႁပ်ႉ။ ဢၼ်ၼႆႉတႄႉ ႁဝ်းတေႁူႉၵူၼ်းလႆႈယူႇ။ ၵူၺ်းၵႃႈ လွင်ႈတၢင်းဢၼတ်ႉတ တီႈဢၼ်ႁဝ်းသင်ႇသွၼ်မႃးၼႆႉ ႁဝ်းဢမ်ႇႁူႉလႆႈ ၸရၢင်းမၼ်းတေမီးၵႃႈႁိုဝ်။ တေၵႄႇတေၼမ်ၵေႃႈ ဢမ်ႇၸၢင်ႈလၢမ်းလႆႈ ပေႃးဢမ်ႇထိုင်ဝၼ်းမၼ်းမႃး။ ႁဝ်းၵေႃႈဢမ်ႇထၢင်ႇဝႃႈ မၼ်းတေၵိုၼ်း မၼ်းတေၼမ်။ ထိုင်ႁဵတ်းမႃးတႄႉၵေႃႈ သမ်ႉၼမ်မူတ်းလူးၼႆ ႁဝ်းဝႃႈ ဢၼ်ယွမ်းၼႆႉ မၼ်းဢမ်ႇမီးလူး ၼမ်ၶိုၼ်ႈမႃး ၵူႈဝၼ်းၵူႈပွၵ်ႈ ဢၼ်ၼႆႉ ပၢင်တြႃးႁဝ်းၼႆႉ။ တွၼ်ႈၼင်ႇမၼ်းမီးပွႆးသၢင်ႇလွင်း ၵူႈတီႈၵူႈတၢင်း ပေႃးဝႃႈမၼ်းမီးပွႆးသၢင်ႇလွင်းၼႆ ၶႅၼ်းတေၼမ်လိူဝ်ၼႆ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼေႃႈ။ မၼ်းထုၵ်ႇၽႂ်ထုၵ်ႇမၼ်းၼႃႇ။ ပေႃးမၼ်းထုၵ်ႇၵေႃႈ မၼ်းၵေႃႈဢမ်ႇၸၢင်ႈမႃးႁွတ်ႈတီႈၼႆႈၼင်ႇၵဝ်ႇ။ ၽူႈလီၵူၼ်းမျၢတ်ႈၶဝ် တီႈပဵၼ်ၽီမီး ၽီသမႃႇတိထိၶဝ် ဢရိယႃႇၶဝ်ၸဝ်ႈၼႆႉၵေႃႈ မၼ်းၵေႃႈႁူႉၸၵ်းယူႇ တီႈၵႂႃႇသူၼ်းဢဝ်ၵူၼ်းဢၼ်ပႃးဝႃႇသၼႃႇတႄႉတႄႉ ၵူၼ်းဢၼ်သူၼ်ၸႂ်တႄႉတႄႉ ၵူၼ်းဢၼ်ၶႂ်ႈႁဵတ်းၵၢၼ်တြႃးတႄႉတႄႉ ၵူၼ်းဢၼ်ဢိမ်ႇဝိူဝ်ႇၸၢၼ်ႈၼႂ်းဝတ်ႉတသင်ႇၶႃႇရႃႇ ဢၼ်လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢမ်ႇၶႂ်ႈမႃးပဵၼ်ထႅင်ႈယဝ်ႉဢႃႈ။ ၵိူတ်ႇမႃးၼႂ်းမိူင်းၶူင်းၵၢင်ၼႆႉ တုၵ်ႉၶၼႃႇ မီးမိူဝ်ႈၵတ်းမိူဝ်ႈယဵၼ်လႆႈ ဢၼ်လႂ်ၵေႃႈလူဝ်ႇႁဵတ်း ဢၼ်လႂ်ၵေႃႈလူဝ်ႇႁႃ ဢၼ်လႂ်ၵေႃႈလီၸူၵ်း ဢၼ်လႂ်ၵေႃႈလီၸၢႆႇ ဢမ်ႇႁဵတ်းၵေႃႈသမ်ႉဢမ်ႇလႆႈ ႁဵတ်းမႃးၵေႃႈ လၢႆးၸၢႆႇၵေႃႈ တိုၼ်းပေႃးဢွၵ်ႇၸွမ်းယဝ်ႉဢႃႈ လႆႈမႃးၵေႃႈ ပေႃးတေမီးလၢႆးဢွၵ်ႇဢႃႈ ၽွၼ်ႇၵေႃႈလႆႈသႂ်ႇပၼ်ပိူၼ်ႈၵူႈလိူၼ် ပဵၼ်ပီပဵၼ်ပီမႃးၵေႃႈ ဢမ်ႇၵတ်းမိူဝ်ႈယဵၼ် မိူဝ်ႈယဵၼ်ၸႂ်လႆႈ ပွၵ်ႈၵၢၼ်ၵေႃႈလူဝ်ႇႁဵတ်း ၶွၼ်ႇၵေႃႈလူဝ်ႇသႂ်ႇ ပေႃးဢမ်ႇႁဵတ်းၵေႃႈ ဢမ်ႇၸၢင်ႈဢဝ်ငိုၼ်းတီႈလႂ်သႂ်ႇၶွၼ်ႇ။ လႆႈဝႃႈ သင်ႇဝေႇၵတြႃးၼႆႉ မၼ်းတဵမ်ဝႃႈတဵမ်ဢႃႈ ဢမ်ႇၸၢင်ႈလၢတ်ႈမၼ်းဢႃႈ။ ပေႃးႁဝ်းမေႃဢဝ်တႄႉၵေႃႈ ပဵၼ်တြႃးႁဝ်းတႄႉတႄႉဢႃႈ။ ၵွပ်ႈပိူဝ်ႈၼၼ် တၢၼ်ႇႁဝ်းတေပိုတ်ႇပဵၼ်ပၢင်တြႃးမႃးၼၼ်ႉၼႆၵေႃႈ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေ တၵႃႇႁဝ်းၶဝ် ၵူႈဝၢၼ်ႈၵူႈမိူင်းၵူႈၶူင်ႇ ၵူၺ်းၵႃႈ ပိူင်လူင်မၼ်းတႄႉၵေႃႈ ႁဝ်းပိုင်ႈဢိင်လိူဝ်သေ တၵႃႇပီႈၼွင်ႉႁဝ်း ဝၢၼ်ႈၼႃးယိူင်းၼႆႉ ပိူင်တႅၵ်ႈမၼ်း ဝၢၼ်ႈၼႃးပူင်းၶဝ် လႄႈ ၵူႈတီႈၵူႈတၢင်း လႆႈမီးၸေႇတၼႃႇ လႆႈမႃးႁဵတ်းပဵၼ်ၸဝ်ႈတႃႇၼ တၢမ်မၵ်ႉမႃးႁႃလႆႈ ဢမ်ႇၸႂ်ႈဝႃႈ ၸီႉတဵၵ်းတဵင်ၼိူဝ်ၵၼ်လႄႈ ဢမ်ႇလူႇဢမ်ႇလႆႈၼႆၵေႃႈ ႁဝ်းၵေႃႈဢမ်ႇဝႃႈႁႂ်ႈပွၵ်ႈ ဢဝ်တၢမ်ၸေႇတၼႃႇ ဢဝ်ၼမ်ႉၸႂ် ၵေႃႉလႂ်ၵေႃႉၼၼ်ႉ တၢမ်ၸေႇတၼႃႇႁဝ်းၵေႃႈၼင်ႇၵဝ်ႇ ၵၢၼ်ၵုသူဝ်ႇတၢင်းလီၼႆႉ ႁဝ်းၵေႃႈတဵၵ်းတဵင်ၵၼ်လႆႈ။ ဢဝ်တၢမ်ၸေႇတၼႃႇ တူဝ်ၸႂ်ၸဝ်ႈၵဝ်ႇ ၵေႃႈ ပေႃးမႃးဝူၼ်ႉတူၺ်းၵေႃႈ ဢမ်ႇၸၢင်ႈလၢပ်ႈမၼ်းၼႃႇၼေႃႈ။ တၢင်းဢီးလူတႄႉ ဝုၼ်ၸဝ်ႈတႄႉၵေႃႈ ၵွပ်ႈပိူဝ်ႈ ၵႃႈၸူဝ်ႈတေလႆႈငိုၼ်းမႃး ၼိုင်ႈၵွၼ်ႈ ၼိုင်ႈဢိတ်းၼိုင်ႈဢေႇၼႆႉၵေႃႈ ဢမ်ႇငၢႆႈငၢႆႈ။ လႆႈဢွၵ်ႇဝႃႇဢွၵ်ႇႁႅင်း ပေႃးဢမ်ႇလႆႈၵိုတ်းလႆႈလိုဝ်ႈ ၵၢင်ၶမ်ႈၵၢင်ၶိုၼ်းၵေႃႈ ပေႃးလူဝ်ႇလႆႈတူၺ်းဝႆႉလႄႈ ပေႃးၵူဝ်ၽူၼ်မႃးၼႆ ႁၢမ်ႈလူဝ်ႇၼႅတ်ႈၶုတ်းၶဝ်ႈမိၼ်း။ ပေႃးဝႃႈၺႃးၽူၼ်ၵေႃႈ သမ်ႉဢမ်ႇသၢင်ႇထုၵ်ႇၼႆလႄႈ ၼႅတ်ႈၵၼ်ၶုတ်းၶဝ်ႈမိၼ်းၼႆ ၼိုင်ၵၼ်တင်းဝၼ်းတင်းၶိုၼ်းၼႆၵေႃႈ ဢမ်ႇၸၢင်ႈလၢတ်ႈမၼ်းၼႃႇ ၵုသူဝ်ႇတႄႉ။ ၵူၺ်းၵႃႈ ႁဝ်းလူဝ်ႇဝႆႉၸႂ်ၸေႇတၼႃႇလီလီငၢမ်းငၢမ်း။ ဢေႃႈ ပိူၼ်ႈမႃးႁူမ်ႈၼင်ႈတြႃးၼႆ ႁဝ်းၵေႃႈႁူမ်ၸူမ်းၼႃႇ။ ႁဝ်းမီးလႆႈၵႃႈႁိုဝ်ၵေႃႈ ႁဝ်းလူႇၵၼ်ၼၼ်ႉ ပိူၼ်ႈႁွင်ႉဝႃႈ ၼူၵ်ႉၸွၵ်ႇပေႉလႅမ်ၶႃး ၸၢင်ႉငႃးပေႉတုမ်ႇမႆႉၼၼ်ႉၼႃႇ။ ႁဝ်းပဵၼ်လႆႈၵႃႈႁိုဝ်ၵေႃႈ တၢမ်ၸေႇတၼႃႇႁဝ်းဝႃႈ ယႃႇပေႁႂ်ႈလိူဝ်ဝႃႇလိူဝ်ႁႅင်း ယႃႇပေဝႅၵ်ႇလိူဝ်ဝႃႇလိူဝ်ႁႅင်းႁဝ်း ယႃႇပေပဵၼ်ၼီႈပဵၼ်သိၼ်ပိူၼ်ႈ။ ႁဵတ်းၵၢၼ်တၢင်းလီတၢင်းလူႇၼႆႉ ယႃႇပေႁႂ်ႈမၼ်းတုမ်ႉတိူဝ်ႉႁဝ်း။ ဢၼ်ႁဝ်းမီး တၢမ်မီးတၢမ်ၵိူတ်ႇၼၼ်ႉၼႃႇ မၼ်းၸင်ႇတေပဵၼ်ၵုသူဝ်ႇတႄႉ။ ဢၼ်ႁဝ်းလႆႈမႃးလူႇမႃးတၢၼ်း တီႈဢၼ်ၶဝ်လႆႈမႃးၶဝ်ႈႁူမ်ႈၵျၢင်ႉ တိုဝ်းၵမ်တြႃးၼႆႉ ပေႃးႁဝ်းမႃးႁၼ် မၼ်းၵေႃႈလီလူႇလီတၢၼ်း လီဝႆႈလီသႃၼႃႇလူး။ ၵုသူဝ်ႇမၼ်းတႄႉ ဢမ်ႇၸၢင်ႈလၢတ်ႈမၼ်းယဝ်ႉဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼႆႉၵေႃႈ ၶႅၼ်းႁႃတီႈဝႃႈမၼ်းဢမ်ႇမီး။ ၵေႃႉလႂ်ၵေႃႉၼၼ်ႉၵေႃႈ ၶတ်းၸႂ်ႁင်းၽႂ်ႁင်းမၼ်း။ ပေႃးတူၺ်းသၢႆငၢႆ တီႈဢၼ်ႁဝ်းလႆႈပိုတ်ႇဢၼတ်ႉတမႃး ၵူႈတီႈၵူႈတၢင်းၼႆႉ ဢၼ်ဝႃႈမၼ်းယွမ်းၼႆႉ မၼ်းဢမ်ႇမီး မၼ်းတူဝ်းတွၼ်းမႃးတိၵ်းတိၵ်း။ ၵွပ်ႈပိူဝ်ႈၼၼ် ၵူၼ်းၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉ လႆႈဝႃႈမၼ်းၼမ်မႃး။ ၵူၺ်းၵႃႈ ၵမ်ႈၼမ်သမ်ႉ ပဵၼ်တႆးႁဝ်းဢႃႈ။ ပဵၼ်တႆးႁဝ်းၼႆႉၼမ်။ ႁဝ်းဝႃႈ တင်ႈတႄႇႁဝ်းမႃးပိုတ်ႇပွၵ်ႈထူၼ်ႈၼိုင်ႈ ၸဝ်ႈႁဝ်း သုၼၼ်ႇတႃႇၵေႃႈ ပိုတ်ႇမႃးၼႂ်းၶၢဝ်းဝၢင်း 3 လိူၼ်။ ၵူၼ်းဝၢၼ်ႈၵူၼ်းၶူင်ၵေႃႈ ဢွၼ်ၵၼ်ႁဵတ်းဝေႇယႃႇဝဵတ်ႉၸၵေႃႈ ပေႃးပဵၼ်မႃးတေႃႇထိုင် ၵမ်းထူၼ်ႈႁႃႈၼႆႉ ၵေႃႈႁဝ်းလႆႈမႃးၶဝ်ႈႁူမ်ႈၵၼ်ၵေႃႈ ၸမ် 70 ၼႆၵေႃႈ ဢမ်ႇၸၢင်ႈလၢတ်ႈမၼ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းလႆႈမီးပဝ်ႉမၢႆဢၼ်လဵဝ်ၵၼ်၊ ႁႂ်ႈမီးသဵၼ်ႈတၢင်းသဵၼ်ႈလဵဝ်ၵၼ်၊ ႁႂ်ႈမီးတၢင်းယိူင်းဢၢၼ်းဢၼ်လဵဝ်ၵၼ်၊ ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပွင်ႇဝႆႉဝႃႈ ဢၼ်ႁဝ်းထုၵ်ႇတီႈႁူႉၼႆႉ ပဵၼ်သဵတ်ႈၸႃႇတြႃး လွင်ႈဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ ပေႃးႁဝ်းႁႃဢၼ်တႄႉ ႁၼ်ဢၼ်တႄႉ ႁဝ်းတေလႆႈဢၼ်တႄႉ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ႁဝ်းလူဝ်ႇႁဵၼ်းႁူႉလႆႈယူႇၸွမ်းတုၵ်ႉၶလႆႈ ႁဝ်းၸင်ႇတေပူၼ်ႉလႆႈတုၵ်ႉၶၼႆႉ။ ပေႃးႁဝ်းၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းလူဝ်ႇႁဵၼ်းႁူႉယူႇၸွမ်းၸဵပ်း ႁဝ်းၸင်ႇတေပူၼ်ႉၸဵပ်းလႆႈ။ ပေႃးႁဝ်းယင်းပၢႆႈမၼ်းယူႇ ၵူဝ်မၼ်းယူႇတႄႉ ဢမ်ႇပူၼ်ႉမၼ်းယူႇ ပေႃးၶႂ်ႈဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉ ပေႃးဢဝ်ၼႂ်းပုတ်ႉထသႃႇသၼႃႇ ၼႂ်းလူၵ်ႈၵမ်ႇၽႃႇဝႃႈၼႆႉ ပဵၼ်ဝၼ်းဢယေးယႂ်ႇဝၼ်းၼိုင်ႈ ဝၼ်းၼႆႉ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ဝၼ်း ၼႂ်းမိူင်းပွတ်းဢွၵ်ႇၶူင်းလႄႈသင် မိူင်းထႆးလႄႈသင် မိူင်းဢိၼ်ႇတိယလႄႈသင် ၸိူဝ်းၼႆႉ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းလိူၼ်သီႇမူၼ်း။ ပေႃးၽၢႆႇတၢင်းမၢၼ်ႈၼႆႉ မၼ်းပဵၼ်မိူဝ်ႈဝႃး ၼႂ်းဝၼ်းမိူဝ်ႈၼႆႉသမ်ႉ လိူၼ်သီႇမူၼ်းယဝ်ႉ ပိူၼ်ႈႁွင်ႉဝႃႈ ၵူပ်းတေၵိၼ်လိူၼ်ဢႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉ မၼ်းပဵၼ်ၼႂ်းမၵ်းမၼ်ႈၶွင်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ပိူၼ်ႈႁွင်ႉဝႃႈ ၼႂ်းပုတ်ႉထသႃႇသၼႃႇၶွင်လူၵ်ႈၼႆႉ ပိူၼ်ႈမၵ်းမၼ်ႈဝႃႈ ၼႂ်းဝၼ်းမိူဝ်ႈၼႆႉ ဝၼ်းလိူၼ်သီႇမူၼ်းၼႆႉ ပဵၼ်ဝၼ်းဝိသႃႇၶပူႇၸႃႇၼႆႉ ၼႂ်းဝၼ်းမိူဝ်ႈၼႆႉ မၼ်းဢယေးယႂ်ႇလမ်ႇလွင်ႈၸိူင်ႉႁိုဝ်ၼႆ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆ ၶျွတ်ႈဢဝ် ပၼ်ႇၸဝၵ်ႉၵီႇၶဝ်ႁႃႈၸဝ်ႈ လႆႈပဵၼ်ရႁၼ်းတႃႇယဝ်ႉ။ လိူဝ်သေၼၼ်ႉၼႆ ၸၢႆးတိတ်ႉသၶဝ်လႄႈသင် ၶျွတ်ႈဢဝ်ယဝ်ႉ။ ၸဝ်ႈရႁၼ်းတႃႇၼႆႉ မီးယူႇ 1250။ ၼႂ်း 1250 ၼႆႉ ပဵၼ်ၽြႃးပဵၼ်ၸဝ်ႈႁဝ်း ဝူတ်ႈပၼ်သဵင်ႈသဵင်ႈ၊ ပဵၼ်ဢေးႁိၽိၵ်ႉၶုသဵင်ႈသဵင်ႈ၊ ဢမ်ႇလူဝ်ႇလႆႈၵႂႃႇယွၼ်းၵႂႃႇၶေႃတီႈလႂ်ဢႃႈ။ ပေႃးဝႃႈ ၽြႃးပဵၼ်ၸဝ်ႈႁဝ်းဝႃႈ ဢေးႁိၽိၵ်ႉၶု ၶဝ်ႈမႃးလႄႈ လုၵ်ႈႁၵ်ႉၵဝ်ၼႆၵေႃႈ ယဵၼ်းပဵၼ် ၼုင်ႈၽႃႈသင်ႇၵၢၼ်းၵႂႃႇသဵင်ႈသဵင်ႈဢႃႈ။ ၶူဝ်းလမ်ၼၼ်ႉၵေႃႈ ယဵၼ်းပဵၼ်ၽႃႈသင်ႇၵၢၼ်း ယွမ်ႉၼမ်ႉၽၢတ်ႇၵႂႃႇသဵင်ႈသဵင်ႈ၊ မီးသပိတ်ႈ ၶူတ်ႇႁူဝ်လွမ်ဝႆႉ၊ မီးၼူတ်ႇၵေႃႈ ၵွမ်ႈဝႆႉသဵင်ႈသဵင်ႈ။ ၼႆႉဝၼ်းပဵၼ်ဢယေးယႂ်ႇၼိုင်ႈ၊ ပဵၼ်ဝၼ်းဢေးႁိၽိၵ်ႉၶု၊ ပဵၼ်ဢၼ်ၵူၼ်းတီႈမႃးပၢင်ၵုမ် သမ်ႉဢမ်ႇလႆႈၼတ်ႉ ဢမ်ႇလႆႈမွၵ်ႇၵၼ်မႃးဝႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ သမ်ႉမႃးထူပ်းၺႃးၵၼ်မူတ်းမူတ်းဝႃႈ၊ တင်းၽြႃးပဵၼ်ၸဝ်ႈ တင်းၸဝ်ႈရႁၼ်းတႃႇၶဝ် ပၢႆ 1250 တူၼ်ၼႃႇ၊ 250 ပႃးၼႆႉ မႃးႁွတ်ႈမိူဝ်ႈဝၼ်းမိူဝ်ႈၼႆႉ။ ယဝ်ႉၵေႃႈ ပဵၼ်ၵူၼ်းတီႈလႆႈဢၽိၺ်ႇၺၢၼ်ႇႁူၵ်းမူတ်းမူတ်းဝႃႈ ၸဝ်ႈရႁၼ်းတႃႇၼၼ်ႉ။ လႄႈမႃးထူပ်းၵၼ် ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးပထမဢေႃးဝႃႇတ တီႈၽြႃးပဵၼ်ၸဝ်ႈႁဝ်း ပိူၼ်ႈႁွင်ႉဝႃႈ မွၵ်ႇပၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ၼႂ်းဝၼ်းမိူဝ်ႈၼႆႉၼႆႉ သူၶဝ် တီႈလႆႈမႃးႁွတ်ႈၸွတ်ႇထိုင်တီႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း တီႈဢၼ်ႁဝ်းၵႂႃႇလူႇၶၢမ်ႇပိူၼ်ႈၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆ ၼင်ႇႁိုဝ်လႄႈ တေပဵၼ်ၽွၼ်းလီတႃႇပိူၼ်ႈၼၼ်ႉ ႁႂ်ႈသူဢဝ်တေႃးလႃး တီႈဢၼ်သူလႆႈထူပ်းလႆႈႁႃလႆႈႁၼ်ၼၼ်ႉ ႁႂ်ႈၵႂႃႇသွတ်ႇၵႂႃႇသင်ႇၵႂႃႇသွၼ်ပၼ်ၶဝ်ၼႆႉ ၼႂ်းဝၼ်းမိူဝ်ႈၼႆႉၼႆႉ ၸင်ႇဝႃႈ မၼ်းပဵၼ်ဝၼ်းဢယေးယႂ်ႇ တီႈၽြႃးပဵၼ်ၸဝ်ႈႁဝ်း ၵႂၢမ်းထႆးၼႆႉႁွင်ႉဝႃႈ ၽြႃးပဵၼ်ၸဝ်ႈ ประกาศศาสนา ประกาศพุทธศาสนาၼႆႉ ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇ ၸုၵ်းမၵ်းမၼ်ႈဝႆႉၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပၼ်ဢၶႂၢင်ႉလုၵ်ႈႁၵ်ႉၽြႃးပဵၼ်ၸဝ်ႈ ႁႂ်ႈၵႂႃႇသင်ႇသွၼ်ဢဝ် တီႈတူဝ်ၸဝ်ႈၵဝ်ႇလႆႈထူပ်းလႆႈႁႃလႆႈႁၼ်မႃးယဝ်ႉၼႆႉ ဢၼ်လႆႈႁႃလႆႈႁၼ် လႆႈထူပ်းလႆႈၺႃးမႃးယဝ်ႉၼႆႉ တြႃးတီႈဢၼ်လႆႈထူပ်းလႆႈႁႃလႆႈႁၼ်မႃးယဝ်ႉၼၼ်ႉ တြႃးသဵတ်ႈၸႃႇ တီႈဢၼ်လႆႈထူပ်းလႆႈႁႃမႃးႁၼ် တီႈလႆႈႁႃလႆႈႁၼ်မႃး လႆႈပဵၼ်မႃးယဝ်ႉၼၼ်ႉၼႆႉ ဢဝ်ၵႂႃႇသင်ႇသွၼ်ပၼ် ဝေႇၼေယျသတ်ႉတဝႃႇ ယႃႇပေၵႂႃႇၸွမ်းၵၼ်သွင်ၸဝ်ႈသွင်ပႃး ၵႂႃႇၵေႃႉလႂ်ၼိုင်ႈပႃးၼိုင်ႈပႃး။ ၽြႃးပဵၼ်ၸဝ်ႈၼႆႉ မၵ်းမၼ်ႈ သႃႇသၼႃႇၽြႃးပဵၼ်ၸဝ်ႈ ပဵၼ်ပထမဢေႃးဝႃႇတ တီႈပၼ်ၶႂၢင်ႉၸဝ်ႈရႁၢၼ်းတႃႇၶဝ် ၵႂႃႇပိဝ်ႉသႃႇသၼႃႇၼႆႉ ပဵၼ်ဝၼ်းပိဝ်ႉသႃႇသၼႃႇၼႆႉၵေႃႈဝႃႈ ဝၼ်းယုၵ်ႉယွင်ႈ ဝၼ်းပိဝ်ႉသႃႇသၼႃႇ ပဵၼ်ဝၼ်းမိူဝ်ႈၼႆႉ။ ဝႃႈၸိူဝ်းလႃႇ မၼ်းမီးဝႆႉသီႇၶေႃႈ ၵႂၢမ်းပႃႇလိတႄႉ ႁဝ်းၵေႃႈတေဢမ်ႇတွင်း ႁဝ်းတေလၢတ်ႈၵႂၢမ်းတႆး တီႈဢၼ်ႁဝ်းပွင်ႇၸႅင်ႈလႅင်းၸႂ်။ ဢၵုသူဝ်ႇဝႃႈ ၵၢၼ်ဢၼ်ဢမ်ႇလီတင်းသဵင်ႈၼၼ်ႉဝႃႈ ဢၼ်ႁဝ်းယၢမ်ႈဝူၼ်ႉဝႆႉ လွင်ႈသင်သေၵေႃႈယဝ်ႉယႃႇ ဢၼ်ႁဝ်းယၢမ်ႈဝူၼ်ႉလွင်ႈဢမ်ႇလီၼၼ်ႉ လွင်ႈတၢင်းဢၼ်ဢမ်ႇလီၼၼ်ႉ ႁွင်ႉဝႃႈ လွင်ႈတၢင်းမၼေႃးတုၸရိၵ်ႈ။ မၼေႃးတုၸရိၵ်ႈၼႆႉ မၼ်းမီးသၢမ်ပိူင်၊ ဝၸီႇတုၸရိၵ်ႈၼႆႉသီႇပိူင်၊ ၵႃႇယတုၸရိၵ်ႈၼႆႉမီးသၢမ်ပိူင်။ ပွင်ႇဝႃႈ ၸႂ်ဢၼ်ဝူၼ်ႉဢၼ်ဢမ်ႇလီၼၼ်ႉ ဢၼ်ၵဝ်ႇ ဢၵျွင်းၵဝ်ႇ တီႈဢၼ်ႁဝ်းလႆႈဝူၼ်ႉဝႆႉ ဝူၼ်ႉဝႆႉၸိူင်ႉႁိုဝ်ၼႆ လေႃးၽ ႁၼ်ပိူၼ်ႈမီးၵေႃႈ ၶႂ်ႈမီးၼၼ်ႉၼႃႇ၊ ၶႂ်ႈမီးမိူၼ်ပိူၼ်ႈၼၼ်ႉၼႃႇ။ ပေႃးႁၼ်ပိူၼ်ႈၶိုၼ်ႈယႂ်ႇ သမ်ႉၶွႆပိူၼ်ႈ ၶႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈပိူၼ်ႈတၢႆၸိူင်ႉၼႆ ၼႃႇလူဝ်ႇပိူၼ်ႈၸိူင်ႉၼႆ။ သၢမ်မႃးၼႆႉ ဢမ်ႇယုမ်ႇယမ်၊ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ဢမ်ႇမီးၼႆႉ ဢမ်ႇယုမ်ႇ။ ၼႆႉပွင်ႇဝႃႈ ဢၵုသူဝ်ႇ ဢၼ်ၸဝ်ႈၵဝ်ႇဝူၼ်ႉဢမ်ႇလီၼၼ်ႉ ယႃႇပေဝူၼ်ႉယဝ်ႉဝႃႈ၊ ဢၼ်ၵဝ်ႇၵဝ်ႇ တီႈဢၼ်တူဝ်ၸဝ်ႈၵဝ်ႇယၢမ်ႈဝူၼ်ႉမႃးၼၼ်ႉ။ ဝၸီႇတုၸရိၵ်ႈသီႇပိူင်ၼႆႉၼႃႇ လၢတ်ႈၵႂၢမ်းပႅတ်ႉၵႂၢမ်းလႅၼ် လၢတ်ႈႁႂ်ႈပိူၼ်ႈပေႃးလႆႈလူႉလႆႈသုမ်း။ မိူၼ်ၼင်ႇၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၸႃးၽႅၼ်ႉ ပဵၼ်ဢွၼ်ႊလၢႆႊၼၼ်ႉ။ မၢင်ၵေႃႉၼႆႉ ပေႃးသုမ်းဢၢၼ်ႇႁူဝ်ပၢၵ်ႇလၢၼ်ႉမၼ်းၼေႃႈ ဢၢၼ်ႇႁူဝ်ႁဵင်လၢၼ်ႉမၼ်းၼေႃႈ ပေႃးႁႅမ်တူဝ်တၢႆၵေႃႈမီးၼႃႇ။ ႁဝ်းၵေႃႈႁၼ်မႃးလူးၼႆႉ။ ၼႂ်းၶၢဝ်းတၢင်းၼႆႉ ပိူၼ်ႈယၢပ်ႇၵႂႃႇၵူႈဝၢၼ်ႈၵူႈမိူင်း ယၢပ်ႇၵႂႃႇၵူႈတီႈၵူႈတၢင်း မိူင်းမၢၼ်ႈၵေႃႈမီး မိူင်းထႆးၵေႃႈမီး မိူင်းၵမ်ႇပေႃးၶျႃးၵေႃႈမီး ပေႃးမီးၵႂႃႇၸွတ်ႇၸႄႈမူတ်း ဢၼ်ပႅတ်ႉလႅၼ်ၵၼ်ၼႂ်းၾူၼ်းၼႆႉ။ မၢင်ၵေႃႉမႃးယုပ်ႈၾူၼ်း ႁႂ်ႈငိုၼ်းၼႂ်းၾူၼ်းပေႃးသဵင်ႈ တီႈလႂ်ၵေႃႈမီးဢႃႈ။ ၼၼ်ႉပိူၼ်ႈႁွင်ႉဝႃႈ ပႅတ်ႉလႅၼ်ၵၼ် ပေႃးထိုင်တီႈလႆႈလူႉလႆႈသုမ်း။ သွင်မႃးၼႆႉ ၶႃႉၶၢႆၵၼ် ဢဝ်ၵႂၢမ်းတၢင်းၼႂ်း ဢွၵ်ႇတၢင်းၼွၵ်ႈ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း သေႃႇသူၼ်းႁႂ်ႈပိူၼ်ႈလႆႈၽိတ်းထဵင်ၵၼ် ႁႂ်ႈပိူၼ်ႈလႆႈတႅၵ်ႇယႅၵ်ႈၵၼ်။ ဢၼ်ၼႆႉသွင်။ သၢမ်မႃးၼႆႉ လၢတ်ႈၵႂၢမ်းႁၢႆႉၵႂၢမ်းၸၢမ်း လၢတ်ႈၵႂၢမ်းပဵၼ်တေႃးသ ၸႂ်လမ်ၸႂ်ၵမ် ၵႂၢမ်းတႄႉၸႂ်ႈ သဵင်မၼ်းၸႂ်ႈၼၼ်ႉၼႃႇၼေႃႈ။ ၵေႃႈၼႆ သီႇမႃးၼႆႉ လၢတ်ႈၵႂၢမ်းလဵၼ်ႈၵႂၢမ်းလွမ် မီးၼမ်မီးတူဝ်ဝႃႈ ဢၼ်ၼႆႉႁွင်ႉဝႃႈ ဝၸီႇတုၸရိၵ်ႈသီႇဝႃႈ။ ၵႃႇယတုၸရိၵ်ႈသၢမ်ၼႆႉၼႆႉ ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵူတ်ႉၽူဝ်ၵူတ်ႉမေးပိူၼ်ႈ။ ဢၼ်ၼႆႉ လွင်ႈတၢင်းဝူၼ်ႉဢမ်ႇလီၵေႃႈယဝ်ႉ၊ လွင်ႈတၢင်းလၢတ်ႈဢမ်ႇလီၵေႃႈယဝ်ႉ၊ လွင်ႈတၢင်းႁဵတ်းဢမ်ႇလီၵေႃႈယဝ်ႉ၊ တူဝ်ၸဝ်ႈၵဝ်ႇ တီႈဢၼ်ယၢမ်ႈဝူၼ်ႉဝႆႉလႄႈသင်၊ ဢၼ်ၵဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇလႆႈဝူၼ်ႉဝႆႉလႄႈသင်၊ ဢၼ်ၵဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇလႆႈလၢတ်ႈဝႆႉၼၼ်ႉလႄႈသင်၊ ဢၼ်ၵဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ လွင်ႈဢၼ်ဢမ်ႇလီသၢမ်ပိူင်ၼႆႉ ယႃႇပေဢဝ်ၶိုၼ်းမႃးဝူၼ်ႉၶိုၼ်း၊ ယႃႇပေဢဝ်ၶိုၼ်းမႃးလၢတ်ႈၶိုၼ်းဝႃႈ၊ ယႃႇပေဢဝ်ၶိုၼ်းမႃးႁဵတ်းၶိုၼ်းဝႃႈ။ တေႃႈၼင်ႇမၼ်းပေႃးယဝ်ႉၵႂႃႇယဝ်ႉဝႃႈ ၽြႃးပဵၼ်ၸဝ်ႈၼႆႉဝႃႈ ယႃႇပေဢဝ်ၶိုၼ်းမႃးဝူၼ်ႉ၊ ယဝ်ႉၵေႃႈယဝ်ႉလႄႈ ယႃႇပေၶိုၼ်းဢဝ်မႃးဝူၼ်ႉၶိုၼ်းဝႃႈ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႆ သွင်မႃးၼႆ လွင်ႈတၢင်းဢၼ်မႂ်ႇ ပိူၼ်ႈႁွင်ႉဝႃႈ ဢၵုသူဝ်ႇ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉႁေပွၵ်ႈ၊ ၵူၺ်းၵႃႈ မၼ်းပဵၼ်လွင်ႈဢၼ်ဢမ်ႇလီ ၵူၺ်းၵႃႈ ႁဝ်းဢမ်ႇပႆႇယၢမ်ႈဝူၼ်ႉ ဢၼ်ၼၼ်ႉၵေႃႈ ယႃႇပေဝူၼ်ႉဝႃႈ။ ႁဝ်းဢမ်ႇပႆႇယၢမ်ႈလၢတ်ႈ လွင်ႈဢၼ်မၼ်းဢမ်ႇလီၼၼ်ႉ ႁဝ်းၵေႃႈ ယႃႇပေလၢတ်ႈဝႃႈ။ လွင်ႈဢၼ်မၼ်းဢမ်ႇလီၼၼ်ႉ ႁဝ်းယႃႇပေႁဵတ်း၊ ဢၼ်မႂ်ႇၼၼ်ႉၼႆၵေႃႈ ယႃႇပေႁဵတ်းဝႃႈ။ ပွင်ႇဝႃႈ ဢၵုသူဝ်ႇဢၼ်ၵဝ်ႇၼၼ်ႉၼႆၵေႃႈ ယႃႇပေဢဝ်မႃးဝူၼ်ႉ ယႃႇပေဢဝ်မႃးလၢတ်ႈ ယႃႇပေမႃးႁဵတ်းဝႃႈ။ ဢၵုသူဝ်ႇဢၼ်မႂ်ႇၼၼ်ႉၼႆၵေႃႈ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းဝႃႈ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်တူဝ်ၸဝ်ႈၵဝ်ႇ ယင်းဢမ်ႇပႆႇယၢမ်ႈဝူၼ်ႉ ဢမ်ႇပႆႇယၢမ်ႈလၢတ်ႈ ဢမ်ႇပႆႇယၢမ်ႈႁဵတ်းၼၼ်ႉ ၶတ်းၸႂ်ဝူၼ်ႉႁႂ်ႈလႆႈ ၶတ်းၸႂ်လၢတ်ႈႁႂ်ႈလႆႈ ၶတ်းၸႂ်ႁဵတ်းႁႂ်ႈလႆႈလႄႈ ၵမ်းၼႆႉ ၵုသူဝ်ႇလီ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉ လွင်ႈတၢင်းလီလႆႈဝူၼ်ႉဝႆႉ လွင်ႈလီလႆႈလၢတ်ႈႁဵတ်းဝႆႉ ၵုသူဝ်ႇၵဝ်ႇၼၼ်ႉ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉၼႆၵေႃႈ ႁႂ်ႈလႆႈၵိုၵ်းပႂ်ႉပႃးဝႆႉၸွမ်းတူဝ်သေႇသေႇၼႆႉ မၼ်းမီးဝႆႉသီႇၶေႃႈ။ ပွင်ႇဝႃႈ ဢၵုသူဝ်ႇ တင်းမူတ်းတင်းသဵင်ႈ ဢၼ်ၵဝ်ႇၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉဢႃႉ ဢဝ်ၽႃႈပႅတ်ႈသဵင်ႈသဵင်ႈ ယႃႇပေၶိုင်ပွင်ၵၢၼ် တႃႇတေဝူၼ်ႉ တႃႇတေလၢတ်ႈ ယႃႇပေႁဵတ်းၼၼ်ႉ။ ၵမ်းၼႆႉ ၵုသူဝ်ႇၵဝ်ႇ ဢၼ်တီႈႁဝ်းၸဝ်ႈၵဝ်ႇလႆႈႁဵတ်းဝႆႉ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉၼႆၵေႃႈ ႁႂ်ႈလႆႈၵိုၵ်းဝႆႉ ႁႂ်ႈလႆႈၵိုၵ်းဝႆႉၸွမ်းတူဝ်ၼၼ်ႉၼႃႇ။ ၵမ်းၼႆႉ ၵုသူဝ်ႇမႂ်ႇ ဢၼ်တီႈယင်းဢမ်ႇပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ၵႂႃႇသွၼ်ႁႂ်ႈၶဝ်မေႃဝူၼ်ႉ မေႃလၢတ်ႈ မေႃႁဵတ်းလႄႈ ပွင်ႇဝႃႈ ၵုသူဝ်ႇမႂ်ႇ ဢၼ်ဝႃႈၼႆႉၵေႃႈ မိူၼ်ဢၼ်ႁဝ်းႁႃးႁဵတ်းၵၼ်မိူဝ်ႈလဵဝ်ၼႆႉ ဢဝ်လွင်ႈၸႂ် ဢဝ်လွင်ႈတူဝ် ဢဝ်လွင်ႈသူပ်းၼႆႉ ၸင်ႇဝႃႈ ထိင်းၸႂ် ထိင်းသူပ်း ထိင်းတူဝ်ႁႂ်ႈလႆႈ။ ၵွပ်ႈပိူဝ်ႈၼၼ် တႃႇတေထိင်းတူဝ် ထိင်းသူပ်း ထိင်းတူဝ်ႁႂ်ႈလႆႈ ပဵၼ်သဵၼ်ႈတၢင်းမႂ်ႇၼႆႉ လိူဝ်သေသဵၼ်ႈတၢင်း တႃႇတေပဵၼ် မၵ်ႉဢရိယႃႇ ၽူဝ်ႇဢရိယႃႇၼႆႉ ဢမ်ႇမီးဢၼ်လႂ်ထႅင်ႈဢႃႉ သဵၼ်ႈတၢင်းမႂ်ႇၼႆႉ။ ဢၼ်ၼႆႉ မၼ်းပဵၼ်ဝၼ်းဢၼ်ယႂ်ႇယႂ်ႇၵႃႈ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈ ၸင်ႇတေဢဝ်မႃးလၢတ်ႈၵၼ်။ ႁဝ်းၵေႃႈ ဢဝ်လွင်ႈတၢင်းတိုဝ်ႉတၢင်း ဢၼ်ႁဝ်းလႆႈႁေႃး လွင်ႈတၢင်းသဵတ်ႈၸႃႇတြႃးလႄႈ တီႈၽြႃးပဵၼ်ၸဝ်ႈႁဝ်း ႁေႃးလွတ်ႈဝႆႉ ၼႂ်းပထမဢေႃးဝႃႇတၼၼ်ႉၼႆႉၵေႃႈ ႁဝ်းဢဝ်မႃးၶႆႈတေႃႉၶႆႈၼႄၵၼ် ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းဢယေးယႂ်ႇ ဝၼ်းလမ်ႇလွင်ႈ ၼႂ်းၸၢဝ်းပုတ်ႉထသႃႇသၼႃႇ ၼႂ်းလူၵ်ႈၵမ်ႇၽႃႇၼႆႉ ပိူၼ်ႈမၵ်းမၼ်ႈဝႆႉဝႃႈ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းသႃႇသၼႃႇ ဝၼ်းပိဝ်သႃႇသၼႃႇ ဝၼ်းမၵ်းမၼ်ႈသႃႇသၼႃႇ ဝၼ်းၽႄႈတိုၼ်းႁႂ်ႈသႃႇသၼႃႇၼၼ်ႉ ႁိူဝ်ႈႁိူင်းပိူင်းသႂ်ၵႂႃႇ ၸွတ်ႇတူဝ်ႈ ၼႂ်းလူၵ်ႈၵမ်ႇၽႃႇ ၼႂ်းမိူင်းၵူၼ်းၼႆသင် မိူင်းၽီမိူင်းသၢင်ၼႆသင် ထိုင်ပေႃးၸွတ်ႇတူဝ်ႈၵႂႃႇသဵင်ႈသဵင်ႈဢႃႉ။ လႄႈဝႃႈ မၼ်းပဵၼ်ဝၼ်းဢယေးယႂ်ႇ တႄႉတႄႉၼႃႇၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ် ႁဝ်းၵေႃႈ ဢဝ်လွင်ႈတၢင်းတိုဝ်ႉတၢင်းဢၼ်ၼႆႉလႄႈ ဢဝ်မႃးသွၼ်တူဝ်သွၼ်ၸႂ်ႁဝ်း ဢဝ်မႃးမေးတူဝ်မေးၸႂ်ႁဝ်း ဢဝ်မႃး ႁဵတ်းႁႂ်ႈႁဝ်းပေႃးလႆႈသိုပ်ႇယၢင်ႈတၢင်းၵႂႃႇ ႁႂ်ႈမၼ်းပေႃးလူမ်လူမ်ငၢႆႈငၢႆႈ ႁႂ်ႈမၼ်းပေႃးလႆႈႁွတ်ႈၸွတ်ႇထိုင်တီႈၽင်ႇ ၼႂ်းဢေႃးၶႃႉလူင် ႁႂ်ႈမၼ်းပေႃးၶၢမ်ႈပူၼ်ႉႁႂ်ႈလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ သဵတ်ႈၸႃႇတြႃးဢၼ်ဝႃႈၼႆႉ လႆႈဝႃႈမၼ်းပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းဢမ်ႇႁူႉၸၵ်းသဵတ်ႈၸႃႇ ဢမ်ႇႁူႉၸၵ်းလွင်ႈမၢၼ်ႇမႅၼ်ႈၼႆၵေႃႈ ႁဝ်းၵေႃႈဢမ်ႇပူၼ်ႉလႆႈၼႆႉ ႁဝ်းၵေႃႈတေလႆႈတုၵ်ႉၶယူႇတိၵ်းတိၵ်းၼႆၼႃႇ။ ၵွပ်ႈပိူဝ်ႈသဵတ်ႈၸႃႇဢၼ်မၢၼ်ႇမႅၼ်ႈၼႆႉ ပဵၼ်ႁိုဝ် ဢၼ်ႁဝ်းႁႃးထုၵ်ႇလီႁူႉ ထုၵ်ႇလီႁဵၼ်းႁူႉၼႆႉ ႁဝ်းတေဝႃႈတီႈပရမၢတ်ႈမၼ်းၵႄႈ တီႈငႅပ်ႈတႄႉၵေႃႈ ႁဝ်းဢမ်ႇလၢတ်ႈဢႃႈ၊ ႁဝ်းၵေႃႈလၢတ်ႈမႃးၵူႈဝၼ်းယူႇ။ ဢၼ်ႁဝ်းထုၵ်ႇလီႁႃႁၼ်ယူႇမိူဝ်ႈလဵဝ် ဢၼ်လမ်ႇလွင်ႈတီႈသုတ်းၼႆႉၼႆႉ ႁဝ်းလူဝ်ႇၶိုၼ်းႁႃၸဵပ်း တီႈမၼ်းၵိူတ်ႇၶိုၼ်ႈၼႂ်းတူဝ်ၼႂ်းၸႂ်ၼႆႉ ဢမ်ႇလူဝ်ႇႁၼ်သင်၊ လူဝ်ႇႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၼႆႉ၊ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်တႆႇၼႆႉ ဢၼ်ၼႆႉ ဢၼ်မၼ်းတုၵ်ႉၶၶၢၼ်ၸႂ်ၼႆႉ လႆႈႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ တုၵ်ႉၶတီႈဢၼ်မၼ်းမီးတႄႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇၼႆႉ မီးတႄႉ ဢၼ်မၼ်းႁၼ်ယူႇၵေႃႈလီ ဢၼ်မၼ်းႁူႉယူႇၵေႃႈလီ မၼ်းမီးတႄႉ။ ၵူၺ်းၵႃႈ ဢၼ်မၼ်းမီးတႄႉယူႇမိူဝ်ႈလဵဝ်ၼႆႉၼႆ ၵူၺ်းၵႃႈ မၼ်းသမ်ႉဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉတႄႉ၊ မၼ်းဢမ်ႇၸႂ်ႈပဵၼ်ဢၵျွင်းမၼ်းတႄႉတႄႉ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇၼႆႉ မၼ်းပဵၼ်သင်လႃႇ၊ မၼ်းပဵၼ်သၽႃႇဝၶွင်ရုပ်ႈ။ ရုပ်ႈၼၼ်ႉသမ်ႉပဵၼ်ႁိုဝ်ၼႆ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ၊ မၼ်းယူႇတီႈၵဝ်ႇတီႈလဵဝ်။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉပဵၼ်ရုပ်ႈထၢတ်ႈ။ မၼ်းသမ်ႉမီးတီႈလႂ်လႃႇၼႆ မီးၼႂ်းတူဝ်ႁဝ်းၵူႈၵေႃႉ တူၺ်းလေႃႈ။ ဢၼ်ႁဝ်းႁၼ်ၸိူင်ႉၼႆၼႆႉ ဢေႃႈ မိူဝ်ႈလဵဝ်ၼႆႉ မၼ်းၸဵပ်းယဝ်ႉ မၼ်းၵူၼ်ႈယဝ်ႉ မၼ်းၵူၼ်ႈယဝ်ႉ မၼ်းၶိုၼ်ႈယဝ်ႉ မၼ်းမိူၺ်ႈယဝ်ႉ မၼ်းၵႅၼ်ႇယဝ်ႉ ဢၼ်ၼၼ်ႉဢႃႈ သဵတ်ႈၸႃႇ တုၵ်ႉၶသဵတ်ႈၸႃႇ ပဵၼ်ၽွၼ်းၶွင်ဢၵျူဝ်းတုၵ်ႉၶ။ ဢေႃႈ ဢၼ်ၼႆႉ တီႈမၼ်းၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇၼႆႉ ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉၼႆႉ မၼ်းပဵၼ်သဵတ်ႈၸႃႇယဝ်ႉၼႆႉ။ ၵေႃႈၼႆႉ ပေႃးႁဝ်းတူၺ်းလိုၵ်ႉၶဝ်ႈၵႂႃႇၼၼ်ႉၼႆႉ ၸဵပ်းၼႆႉ ၵွပ်ႈပိူဝ်ႈသင်ႁဝ်းသမ်ႉဢမ်ႇၶၢမ်ႇ၊ ၵွပ်ႈပိူဝ်ႈသင်ႁဝ်းၶႂ်ႈၽိုၼ်ႉ၊ ၵွပ်ႈပိူဝ်ႈသင်ႁဝ်းသမ်ႉၶႂ်ႈၶၢႆႉ၊ ၵွပ်ႈပိူဝ်ႈသင်ၼႆႁဝ်းသမ်ႉမုင်ႈမွင်းမၼ်း၊ ၵွပ်ႈပိူဝ်ႈမၼ်းမီးဢၵျွင်းမၼ်း။ ၸဵပ်းၼႆႉ မၼ်းတေဢွၵ်ႇမႃးလၢႆလၢႆ ဢမ်ႇၸႂ်ႈ၊ မၼ်းမီးဢၵျွင်းမၼ်း ၸင်ႇတေၸဵပ်းဢႃႈ၊ မၼ်းမီးႁဵတ်ႇဢႃႈ။ ၵွပ်ႈပိူဝ်ႈသင်လႄႈၸဵပ်း၊ ၵွပ်ႈပိူဝ်ႈသင်လႄႈသႅပ်ႇ၊ ၵွပ်ႈပိူဝ်ႈသင်လႄႈမႆႈ၊ ၵွပ်ႈပိူဝ်ႈသင်လႄႈၵႅၼ်ႇ၊ ၵွပ်ႈပိူဝ်ႈဝႃႈ မၼ်းမီးဢၵျွင်းၼႆႉ မၼ်းၸင်ႇတေၸဵပ်း။ ဢၵျွင်းၼၼ်ႉသမ်ႉ ပဵၼ်သင်ၼႆ ပေႃးၼင်ႈၵႂႃႇယဝ်ႉၼႆ ပေႃးယူႇၵႂႃႇယူႇမႃး ၶႃၸဵပ်း မၼ်းယူႇတီႈၵဝ်ၼႆႉ ၸဵပ်းၶႃယူႇတီႈၼႆႉ ၸဵပ်းဢႅဝ်ယူႇတီႈၼႆႉ ၸဵပ်းၵူၼ်ႈယူႇတီႈၼႆႉ ၸဵပ်းတွင်ႉယူႇတီႈၼႆႉ ဢႅဝ်ၸဵပ်း တွင်ႉၸဵပ်း ၵူၼ်ႈၸဵပ်း ၶႃၸဵပ်း ႁူဝ်ၸဵပ်း တူဝ်ၸဵပ်း ဢၼ်ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းယုမ်ႇယမ်ဝႃႈ ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ်ၼႆႉ ပဵၼ်တူဝ်သမုတယသဵတ်ႈၸႃႇ။ မၼ်းၵိုၵ်းၵၼ်ၼႃႇ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ မၼ်းႁဵတ်းၵၢၼ်ၸွမ်းၵၼ်။ ၵူၺ်းၵႃႈ ပေႃးႁဝ်းပွႆႇမၼ်းႁဵတ်းၵၢၼ်ၸိူင်ႉၼၼ်ဢမ်ႇလႆႈ။ ၵွပ်ႈပိူဝ်ႈ တၢင်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ မၼ်းႁဵတ်းၵၢၼ်ယဝ်ႉၼႃႇ။ တၢင်းႁၼ်ၽိတ်းၼႆႉ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ တၢင်းဝူၼ်ႉၽိတ်းၵေႃႈ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉယဝ်ႉၼႃႇ။ ၵမ်းၼႆႉ တၢင်းႁၼ်မၢၼ်ႇမႅၼ်ႈၼႆႉ ႁၼ်ၸိုင် ဢေႃႈ တီႈမၼ်းၸဵပ်းၵႅၼ်ႇယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်သၽႃႇဝယုၵ်ႈဢၼ်ၼိုင်ႈ ဢၼ်မၼ်းမၵ်းမၼ်ႈဝႃႈ ဝႃႈမီးႁူဝ် မီးၶႃ မီးမိုဝ်းၼႆႉ ဢမ်ႇမီး။ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ၶွင်ၵဝ်တႄႉ မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်တႄႉ မၼ်းဢမ်ႇလူဝ်ႇၸဵပ်း၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ၼႆႉ ၸင်ႇဝႃႈမၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃပွႆႇၽႃႈဝၢင်း ဢၼတ်ႉတ ဢၼတ်ႉတၼၼ်ႉ မၼ်းပဵၼ်သင်ၼႆ မၼ်းပဵၼ်မၵ်ႉၵသဵတ်ႈၸႃႇ၊ မၼ်းပဵၼ်တူဝ်မၵ်ႉၵသဵတ်ႈၸႃႇ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပိူၼ်ႈႁွင်ႉဝႃႈ ဢၼတ်ႉတဝိၸႃႇ။ ဢၼ်ၼႆႉ တေလႆႈဢဝ်ၵိုၵ်းၸွမ်းမၼ်းၼႃႇ။ ၵွပ်ႈပိူဝ်ႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ႁဵတ်းၵၢၼ်တီႈတႄႉ မိူဝ်ႈလဵဝ်ၼႆႉ။ ပေႃးႁဝ်းဢမ်ႇဝူၼ်ႉပဵၼ်ဢၼတ်ႉတၼႆၵေႃႈ မၼ်းတေၶႂ်ႈၽိုၼ်ႉ ၵမ်းၶႂ်ႈၼိုင် ၵမ်းၶႂ်ႈၶၢႆႉ ၵမ်းၶႂ်ႈယၢႆႈ။ မၼ်းတေမႃးသေႃႇႁဝ်းလူး ၵမ်းၼႆႉ ၼိုင်ပၼ်ဢိတ်းၼႆႉ ၶၢႆႉပၼ်ဢိတ်းၼႆႉ လိူဝ်ၸႂ်ၼႃႇလူး မႆႈၼႃႇလူး ႁွၼ်ႉၼႃႇလူး တေတၢႆဢႃႈ ၸႂ်ပေႃးၶႂ်ႈၶၢတ်ႇဢႃႈ။ ပေႃးၼင်ႈၸိူင်ႉၼႆတႄႉ ၼင်ႈၶႃၵႆႇၵူတ်ႇၸိူင်ႉၼႆတႄႉ တေတၢႆယဝ်ႉၼႆ ႁဝ်းၶႂ်ႈၵူဝ်မႃး ၵမ်းၼႆႉ။ ၵမ်းၼႆႉ ပေႃးႁဝ်းမႃးဝူၼ်ႉတူၺ်းလီလီ ဢၼ်ႁဝ်းယူႇၼႂ်းတွင်ႉၼႆႉလူး ၶၢဝ်းတၢင်း 9 လိူၼ် 10 လိူၼ်ၼႆႉ ပဵၼ်သင်ၼေႃႈ။ ၵိူတ်ႇဢွၵ်ႇမႃးၵေႃႈ သမ်ႉႁူလီ တႃလီ ၶႃလီ မိုဝ်းလီယူႇ။ ဢၼ်ႁဝ်းမႃးၼင်ႈတြႃး သမ်ႉဝႃႈၵူဝ်ၶႃႁၵ်းဝႃႈ ၵူဝ်ၶႃပုတ်းဝႃႈ ၵူဝ်မၼ်းလွၵ်ႈဝႃႈ ၵူဝ်မၼ်းၸဵပ်းဝႃႈ ၸိူင်ႉၼႆၼႆႉ မၼ်းတေၵႂႃႇၶိုၵ်ႉသင်ယဝ်ႉလႃႇ ပေႃးၼၼ်။ ပေႃးမၼ်းပဵၼ်ၼႆႉ မၼ်းပဵၼ်တင်ႈတႄႇယူႇၼႂ်းတွင်ႉယဝ်ႉ ယူႇႁိုင်ပေႃးတၢၼ်ႇၼၼ်ႉ။ ပေႃးမၼ်းဢွၵ်ႇမႃးၼႆႉ ထုၵ်ႇတီႈၶႃႁၵ်း မိုဝ်းႁၵ်းဢွၵ်ႇၵႂႃႇ ထုၵ်ႇတီႈဢမ်ႇၸၢင်ႈယၢင်ႈၸၢင်ႈပႆယဝ်ႉ။ ၵူၺ်းၵႃႈ သမ်ႉပႆလႆႈယၢင်ႈလႆႈယူႇၼင်ႇၵဝ်ႇ၊ မီးႁူလီတႃလီၼင်ႇၵဝ်ႇ။ ဢၼ်ၼႆႉ ႁဝ်းမႃးၼင်ႈတြႃးၵူၺ်းၼႆႉ ယင်းပႆႇထိုင်ဝၼ်းတိူဝ်ႉ 1 ၼႃႇရီ 2 ၼႃႇရီ 3 2 ၼႃႇရီ ယင်းပႆႇထိုင် ႁဝ်းပေႃးၵူဝ်မၼ်းယဝ်ႉၼႃႇ။ ဢၼ်ၼႆႉၵေႃႈ ႁဝ်းလူဝ်ႇဢဝ်ၼႆႉမႃးပေႉတူဝ်ပေႉၸႂ်ႁဝ်းၽွင်ႈ ႁဝ်းၸင်ႇတေသိုပ်ႇလႆႈၵႂႃႇငၢႆႈငၢႆႈ။ ၵေႃႈၼႆ ပေႃးႁဝ်းတူၺ်းၵႂႃႇၸိူင်ႉၼႆတိၵ်းတိၵ်းယဝ်ႉၼႆ တုၵ်ႉၶၼႆႉ မၼ်းတေသုတ်းဢႃႈ၊ ၸဵပ်းၼႆႉ မၼ်းတေသုတ်းဢႃႈ။ မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ။ ပေႃးယၢမ်းမၼ်းသုတ်းၵေႃႈလူင်း မိူၼ်ဢၼ်ပိူၼ်ႈပွႆႇၵုမ်ႇၾႆးၵၼ် မိူဝ်ႈလိူၼ် 12 မူၼ်းၼၼ်ႉၼႃႇ တႃႇသူင်ႇတၢႆၼၼ်ႉၼႃႇၼေႃႈ။ ပေႃးဝႃႈမၼ်းၶိုၼ်ႈၵႂႃႇ မိူဝ်ႈၽုၵ်ႈမႃးတူၵ်းၵေႃႈလူး ၵႂႃႇတူၵ်းမိူင်းၼႆႉမိူင်းၼၼ်ႉၼႃႇ။ မၢင်တီႈၼႆႉ မၼ်းၵႂႃႇတူၵ်းထိုင်မိူင်းထႆးဝႃႈ၊ တီႈၵႂႃႇတူၵ်းထိုင်မိူင်းမၢၼ်ႈပုၼ်ႉဝႃႈ၊ မၢင်တီႈၵႂႃႇတူၵ်းထိုင်ႁူၺ်ႈထိုင်လွႆပုၼ်ႉဝႃႈ၊ ၵႂႃႇတူၵ်းထိုင်ၼႄႇၸပ်းမိူင်းၶႄႇၵေႃႈမီးဝႃႈ။ ၵူၺ်းၵႃႈ သမ်ႉတူၵ်းၵႂႃႇၼင်ႇၵဝ်ႇ။ ၶဝ်သႂ်ႇၾႆးၵေႃႈ မိူၼ်ၵုမ်ႇၾႆးၼၼ်ႉၼႃႇ၊ ပေႃးမၼ်းၶိုၼ်ႈၵႂႃႇ ပေႃးၾႆးမၼ်းမူတ်း ပေႃးယၢမ်းမၼ်းသုတ်းၵေႃႈ တူၵ်းၼင်ႇၵဝ်ႇ၊ မိူၼ်လွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ။ ပေႃးမၼ်းၶိုၼ်ႈၵႂႃႇ ပေႃးယၢမ်းသဵင်ႈၵေႃႈတူၵ်းဢႃႈ၊ တေႃႇၼင်ႇတႃဝၼ်းယင်းတူၵ်းၼႆ။ ဢၼ်ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ၊ မၼ်းဢမ်ႇၸႂ်ႈတေၸဵပ်းဢဝ်တိၵ်းတိၵ်း။ ၵတ်ႉၵႃႈလႄႈမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၼႆ တေႁဵတ်းလႆႈ တေႁဵတ်းၸိူင်ႉသိုပ်ႇလႃႇ ၶၢဝ်းတၢင်းၼႆႉ။ ၵတ်ႉၵႃႈလႄႈမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၼႆ တေၵႂႃႇလႆႈၸိူင်ႉႁိုဝ် ၶၢဝ်းတၢင်းၼႆႉ မၼ်းၵႂႃႇလႆႈဢႃႈ။ မၼ်းမိူၼ်ၼမ်ႉမၼ်းဢႃႈ၊ ပေႃးမၼ်းဢမ်ႇမီးၵေႃႈ ၵႃးဢမ်ႇၸၢင်ႈမိူဝ်းၼၼ်ႉၼႃႇ။ မီးၵႃးၵေႃႈ မီးၵႃးလၢႆလၢႆၵေႃႈ လူဝ်ႇသမ်ႉလူဝ်ႇသႂ်ႇၼမ်ႉမၼ်းၼႃႇၼေႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇသိုပ်ႇၵႂႃႇလႆႈဢႃႈ။ ၵႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းၼင်ႈတြႃးၼႆႉၵေႃႈ ပေႃးဢမ်ႇၸဵပ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၼင်ႈၸိူင်ႉၼင်ႈ ၼင်ႈပဵၼ်ဝၼ်းဝၼ်းၵေႃႈ ပေႃးဢမ်ႇၸဵပ်းၵေႃႈ ဢမ်ႇၸၢင်ႈၵႂႃႇလႆႈဢႃႈ။ တြႃးၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ၶႅၼ်းတုၵ်ႉၶလိူဝ်သေ ဢၼ်ႁၼ်ၸဵပ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းႁႃးၵူႈၵေႃႉ ပေႃးႁၼ်ၸဵပ်းၼႆ မၼ်းတေၸူမ်းၼႃႇ။ သင်ဝႃႈမၼ်းပၼ်ၵၼ်လႆႈၼႆ ဢဝ်မႃးပၼ်ၸဝ်ႈသြႃႇၼေႃႈ၊ ဢဝ်မႃးသူင်ႇမႃးပၼ်ၵူႈၵေႃႉ။ ပေႃးၸၢင်ႈပၼ်ၵၼ်လႆႈ ပေႃးႁဝ်းထၢင်ႇဝႃႈမၼ်းပၼ်လႆႈတႄႉၵေႃႈ ဢဝ်မႃးၵေႃႉဢိတ်းၵေႃႉဢိတ်းဢႃႈ၊ ဢဝ်မႃးၶိုင်ႈၵေႃႈလႆႈၼင်ႇၵဝ်ႇ၊ ဢဝ်မႃးသဵင်ႈသဵင်ႈၵေႃႈ ဢမ်ႇပဵၼ်သင်။ သင်ဝႃႈမၼ်းပိုတ်ႇပၼ်ၵၼ်လႆႈ မၼ်းသူင်ႇပၼ်ၵၼ်လႆႈတႄႉၵေႃႈ ၶႂ်ႈလႆႈၼႃႇ။ ၸဵပ်းၼၼ်ႉ သူင်ႇမႃးတီႈၼႆႈၽွင်ႈ။ ပေႃးဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵေႃႈ မၼ်းၸဵပ်းၼႃႇ လိူဝ်ၸႂ်ၼႃႇ မၼ်းၶၢမ်ႇလႆႈဢႃႈ ပၼ်ၸဝ်ႈသြႃႇၽွင်ႈဢႃႈ၊ ဢဝ်မိူဝ်းသဵင်ႈသဵင်ႈဢၼ်ၼႆႉၵေႃႈ ၶႅၼ်းလီယူႇ ဢဝ်မႃးလူး။ သင်ဝႃႈမၼ်းပၼ်ၵၼ်လႆႈတႄႉၵေႃႈ ၶႂ်ႈဢဝ် ၶႂ်ႈယွၼ်းဢဝ် ၶႂ်ႈသိုဝ်ႉဢဝ် မၼ်းပၼ်လႆႈၼႃႇၼေႃႈ။ တူဝ်ၽႂ်ၸႂ်မၼ်းၼၼ်ႉၼႃႇ။ ပေႃးႁဝ်းၸဵပ်းႁဝ်းသႅပ်ႇမႃးၵေႃႈ ၽႂ်မႃးၶၢမ်ႇတၢင်ႇႁဝ်းလူး၊ မီးႁဝ်းၵေႃႈၼႃႇလူဝ်ႇၶၢမ်ႇ။ လွင်ႈတၢင်းယိူၼ်ႉၵေႃႈ မီးႁဝ်းၵူၺ်းၼႃႇ လူဝ်ႇယိူၼ်ႉ၊ ဢၼ်လႆႈၵေႃႈ ႁဝ်းလႆႈ၊ ဢၼ်ထိုင်ၵေႃႈ ႁဝ်းထိုင်ၵူၺ်းၼႃႇ၊ မၼ်းဢမ်ႇပၼ်ၵၼ်လႆႈလူး။ သင်ဝႃႈပၼ်ၵၼ်လႆႈတႄႉ ၽြႃးပဵၼ်ၸဝ်ႈတႄႉ ဢမ်ႇႁႂ်ႈႁဝ်းယၢပ်ႇတၢၼ်ႇၼႆႉဢႃႈ၊ ပၼ်ႁဝ်းမူတ်းဢႃႈၼႆႉ၊ ႁဝ်းၵႂႃႇၵၼ်မူတ်းဢႃႈ၊ ပေႃးယွၼ်းလႆႈ ၶေႃလႆႈ သိုဝ်ႉလႆႈတႄႉ ၵႂႃႇၵၼ်မူတ်းဢႃႈ၊ ၼိပ်ႉပၢၼ်ႇၼႆႉ ဢမ်ႇၶၢင်ႉဢႃႈ။ ၵွပ်ႈပိူဝ်ႈမၼ်းဢမ်ႇႁဵတ်းလႆႈ တေလႆႈၽိုၵ်းဢဝ် ၸင်ႇတေလႆႈ၊ တေလႆႈႁဵၼ်းႁူႉလႄႈ မေႃဝႆႉဝၢင်းၸႂ်လႆႈ ၸင်ႇတေလႆႈ။ ၵူၺ်းၵႃႈ ႁဝ်းဢမ်ႇပွင်ႇသင်လႃးလႃးၼႆၵေႃႈ မၼ်းဢမ်ႇမီးၺၢၼ်ႇသင်လႃးလႃးၼႆၵေႃႈ ႁဝ်းၵေႃႈၼင်ႈ ယႃႇပဵၼ်ႁိုဝ်ၵေႃႈယဝ်ႉ တၢႆပဵၼ်တၢႆ တၢႆမီးသွင်တၢႆ။ ဢတ်ႉတတၢႆပဵၼ်ဢရိယႃႇ၊ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ ၽႂ်တၢႆၵေႃႈ ဢမ်ႇသုမ်းဢႃႈၼႆ။ ႁဵတ်းဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ဢတ်ႉတ ၵူၼ်းၼႆႉဢမ်ႇတၢႆ ဢတ်ႉတမၼ်းတေတၢႆ။ ၸင်ႇဝႃႈ ၼင်ႈတြႃးတၢႆမၼ်းဢမ်ႇမီး။ တေႃႈၼင်ႇၽီမရၼ ဢမ်ႇၸၢင်ႈမႃးဢဝ်ဢႃႈၼႆ။ မိူဝ်ႈႁဝ်းတိုၵ်ႉတူၺ်းတုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတဢေႃႈၼႆ။ သင်ဝႃႈ ဢသၢၵ်ႈႁဝ်းတေသုတ်းဢႃႈ ၼႂ်းၸူဝ်ႈလဵတ်ႉမိၼိတ်ႉၼႆႉၼႆ ဢသၢၵ်ႈတေသုတ်းလီလီဢႃႈ တေသဵင်ႈလီလီဢႃႈ။ ၵူၺ်းၵႃႈ ႁဝ်းယင်းတိုၵ်ႉဝူၼ်ႉတြႃးယူႇ တီႈတုၵ်ႉၶ တီႈမၼ်းပဵၼ်ယူႇ ၶၼ်ဢူၵ်းၶၼ်ၸႂ်ယူႇ မိူဝ်ႈလဵဝ်ၼႆႉ ဢေႃႈ မၼ်းဢမ်ႇၸႂ်ႈၵဝ်လူးၼႆ ဝႃႈလႄႈၼႆ တၢႆၵေႃႈ တိူင်းမၼ်းတၢႆလႃႈ ၽီမရၼၼႆႉမႃး ၸမ်မႃးလွႆးလွႆးဢႃႈ။ သင်ဝႃႈ မၼ်းတၢႆလူၺ်ႈလွင်ႈဢၼတ်ႉတၼႆႉ မၼ်းတၢႆယဝ်ႉ သမ်ႉၶိုၼ်းၵိူတ်ႇၶိုၼ်းမႂ်ႇ ပဵၼ်ၵေႃႉမႂ်ႇပႅတ်ႈယဝ်ႉ ဢိူဝ်ႈၼႃႇ။ ၵေႃႉၵဝ်ႇၼႆႉ တၢႆပႅတ်ႈယဝ်ႉဢႃႈ ဢမ်ႇမီးယဝ်ႉဢႃႈ။ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇၵူၼ်းၵေႃႉၼိုင်ႈၼႆႉ မၼ်းလႆႈၽိတ်းဢုပတ်ႉတေႇ ၼႂ်းမိူင်းမၢၼ်ႈဝႆႉၼႆသင်၊ ၽိတ်းဢုပတ်ႉတေႇ ၼႂ်းမိူင်းထႆးဝႆႉၼႆသင်၊ ပေႃးဝႃႈမၼ်းတၢႆပွၵ်ႈၼိုင်ႈယဝ်ႉၼႆ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆ မၼ်းၵႂႃႇၽိတ်းဢုပတ်ႉတေႇ ဝၢၼ်ႈမိူင်း ၼႂ်းမိူင်းထႆးၼႆႉ။ ပေႃးဝႃႈမၼ်းတၢႆယဝ်ႉၼႆၵေႃႈ မၼ်းပွၵ်ႈၶိုၼ်းမႃးမိူင်းတႆးမိူင်းမၢၼ်ႈၼႆႉၼႆၵေႃႈ မၼ်းဢမ်ႇလႆႈႁပ်ႉတၢမ်ႇဢႃႈ။ ၵွပ်ႈပိူဝ်ႈတၢင်းၽိတ်းမၼ်းမီးတီႈမိူင်းထႆးၵူၺ်းလူး၊ မၼ်းပွၵ်ႈၶိုၼ်းမႃးၵေႃႈ ၽႂ်ဢမ်ႇၸၢင်ႈႁဵတ်းသင်မၼ်းဢႃႈ။ မိူၼ်ၼၼ်ၼင်ႇၵဝ်ႇဢႃႈ။ ဢၵျွင်းၸဝ်ႈၵဝ်ႇ လႆႈႁဵတ်းသင်ဝႆႉၵေႃႈယဝ်ႉဢႃႈ။ ၸင်ႇဝႃႈ ၵူၼ်းတၢႆၼႆႉ မၼ်းဢမ်ႇသူႈမီး မၼ်းပဵၼ်ဢတ်ႉတတၢႆ တေလႆႈဢဝ်ဢသၢၵ်ႈလႅၵ်ႈဢဝ်ၼင်ႇၵဝ်ႇ။ ၵူၺ်းၵႃႈ သမ်ႉတေၵူဝ်ၼေႃႈ ဢလူဝ်ႇ ၼင်ႈတြႃး သမ်ႉဝႃႈတေလႆႈဢဝ်ဢသၢၵ်ႈလႅၵ်ႈဢဝ်ၼႆ ဢမ်ႇပႆႇၶၢမ်ႇလႆႈယဝ်ႉ ဢမ်ႇပႆႇၶႂ်ႈလႆႈလႆႈယဝ်ႉၼႆ သမ်ႉတေဝႃႈၸိူင်ႉၼႆ ဢမ်ႇၸႂ်ႈၼႃႇ။ ၸႂ်ဢတ်ႉတႁဝ်းၼၼ်ႉၼႃႇ ၸႂ်ၵိလေႇသႃႇႁဝ်းၼၼ်ႉၼႃႇ မၼ်းလူဝ်ႇၶၢတ်ႇ မၼ်းလူဝ်ႇလႆႈပုတ်းပႅတ်ႈ မၼ်းၸင်ႇတေပူၼ်ႉၼႃႇ တုၵ်ႉၶၼႆႉ မၼ်းၸင်ႇတေၵတ်းယဵၼ်။ ပေႃးမၼ်းၶဝ်ႈႁွတ်ႈၸွတ်ႇထိုင်တီႈၼၼ်ႈၼႆႉ ၼႂ်းလူၵ်ႈၵမ်ႇၽႃႇၼႆႉ ႁႂ်ႈပိူၼ်ႈမႃးဢၢပ်ႈႁႂ်ႈႁဝ်းပဵၼ်ၶုၼ်ၵေႃႈ ႁဝ်းဢမ်ႇၶႂ်ႈပဵၼ်၊ မၼ်းဢမ်ႇလႅၵ်ႈၵၼ်လႆႈ ဢမ်ႇတႅၵ်ႈၼိူင်းၵၼ်လႆႈ။ ဢဝ်ၵႅဝ်ႈရတၼႃႇ ၵူႈသၢမ်သႅၼ်ပိူင် မႃးယုၵ်ႉလႄႈ မႃးလႅၵ်ႈဢဝ်တြႃး တီႈႁဝ်းလႆႈထူပ်းၼႆႉၵေႃႈ ဢမ်ႇၵိုင်ႇတၢၼ်ႇတႃႇတီႈလႅၵ်ႈ။ မၼ်းမီးသႃႇသၼသၢၵ်ႈသေႇ ၸိူဝ်းမိူၼ်ၼင်ႇၵူၼ်းတုတ်ႈၼၼ်ႉၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ မၼ်းယင်းပဵၼ်ၵူၼ်းတုတ်ႈဝႃႈ။ မၼ်းၸဵပ်းပေႃးတၢၼ်ႇႁိုဝ်ၼႆ ႁူႉၼႃႇ၊ ၵူၼ်းတုတ်ႈၼႆႉ မၼ်းၶူမ်းတင်းတူဝ်လူး၊ မၼ်းလႆႈယူႇလႆႈသဝ်းဢႃႈ၊ သမ်ႉယၢႆႉၵႂႃႇယၢႆႉမႃး။ ၽြႃးပဵၼ်ၸဝ်ႈႁေႃးတြႃးယဝ်ႉၼႆၵေႃႈ မၼ်းၵေႃႈယပ်ႉ ၽြႃးပဵၼ်ၸဝ်ႈႁေႃးတြႃး သဵတ်ႈၸႃႇလွင်ႈတၢင်းတုၵ်ႉၶ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢၵျွင်းမၼ်းမီးတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ဢတ်ႉတတိတ်ႉထိ ဢွၼ်ႁူဝ်လႄႈ မၼ်းၸင်ႇလႆႈၵိူတ်ႇၶိုၼ်ႈပဵၼ်မႃးၼႆႉ။ မၼ်းၸင်ႇလႆႈဢဝ်လွင်ႈတၢင်းဝိၸိၵိတ်ႉသႃႇ ယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ တတ်းပႅတ်ႈလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ တူၵ်းပဵၼ်သေႃးတႃႇပၼ်ႇ။ ဢၼ်ၼႆႉ ၵူၼ်းတုတ်ႈလႆႈတြႃးၵႂႃႇၵေႃႈမီး။ ႁဝ်းၵေႃႈလႆႈယၢမ်ႈထွမ်ႇယၢမ်ႈယိၼ်းမႃး ၼႂ်းသုတ်ႉတၼ်ႇၼၼ်ႉ။ ၵမ်းၼႆႉ ပေႃးမၼ်းပဵၼ်ဢရိယႃႇၵႂႃႇယဝ်ႉၼႆ ၶုၼ်ၽီၼႆႉ မႃးၸၢမ်းၸႂ်မၼ်း မႃးၸၢမ်းၸႂ်မၼ်း။ ၵူၼ်းတုတ်ႈ မႂ်းဢမ်ႇၶႂ်ႈလႆႈဢႃႈ ငိုၼ်းၶမ်း၊ မႂ်းဢမ်ႇၶႂ်ႈႁၢႆဢႃႈ တုတ်ႈမႂ်းၼႆႉ၊ မႂ်းၶႂ်ႈလႆႈသင် ၼႂ်းလူၵ်ႈလေႃးၵလူင်ၼႆႉ၊ မႂ်းၼႆႉ ၽၢၼ်လိူဝ်ပိူၼ်ႈၼေႃႈ တုၵ်ႉၶလိူဝ်ပိူၼ်ႈၼေႃႈ၊ တုတ်ႈၵေႃႈပဵၼ် ငိုၼ်းၶမ်းၵေႃႈဢမ်ႇမီး၊ ၵဝ်တေပၼ်မႂ်း ပေႃးမႂ်းၶႂ်ႈလႆႈၼႆ။ ၵူၺ်းၵႃႈ မႂ်းတေလႆႈမီးဢၼ်လႅၵ်ႈပဵၼ်ႇ တေလႆႈလႅၵ်ႈၵၼ်ဝႃႈ ၸင်ႇတေပၼ်ဝႃႈ၊ ပေႃးဢမ်ႇလႅၵ်ႈၼႆ ဢမ်ႇပၼ်ဝႃႈ။ လႆႈလႅၵ်ႈသင်လႃႇ၊ ႁႂ်ႈမႂ်းဝႃႈတူၺ်း ၽြႃးတြႃးသင်ႇၶႃႇၼႆႉ ၵဝ်ဢမ်ႇယုမ်ႇ ၵဝ်ဢမ်ႇဝႆႈ၊ ၵဝ်ဢမ်ႇယုမ်ႇ ၽြႃးတြႃးသင်ႇၶႃႇၼႆႉ ႁႂ်ႈဝႃႈၶေႃႈၼႆႉၵူၺ်းဝႃႈ ၼႆ။ မၼ်းတေၵႂႃႇပဵၼ်လႆႈၼႆဝႃႈ။ ၶွင်ဢႃႈ ပေႃးပဵၼ်ဢရိယႃႇၼႆႉ မၼ်းပဵၼ်သတ်ႉထႃႇဝိသုတ်ႉထိယဝ်ႉၼႃႇ၊ မၼ်းယုမ်ႇယမ်ၵိူဝ်းလီ ၽြႃးတြႃးသင်ႇၶႃႇၼႆႉ ဢမ်ႇႁိုင်ၵိူင်းၵႂႃႇတၢင်းလႂ်လူး၊ သတ်ႉထႃႇဢမ်ႇလူႉယဝ်ႉၼႃႇ။ မႂ်းသမ်ႉပဵၼ်ၽႂ်လႃႇၼႆ ၵဝ်ပဵၼ်ၶုၼ်ၽီဢေႃႈၼႆ၊ ၶုၼ်ၽီသႄႉၸၢၼ်ႈဝႃႈၼႆ။ မႂ်းပဵၼ်မိူၵ်ႈဝႃႈတၢၼ်ႇၼႆၼႆဝႃႈ၊ မၼ်းပဵၼ်ပေႃႈၵဝ်မႄႈၵဝ်တင်းၵေႃႉ တီႈႁႂ်ႈၵဝ်ဢမ်ႇယုမ်ႇၼႆ ၵဝ်ဢမ်ႇပဵၼ်လႆႈ၊ တူဝ်ၵဝ်တုတ်ႈသေတႃႉၼႆၵေႃႈ ၸႂ်ၵဝ်ၼႆႉ မၼ်းဢမ်ႇတုတ်ႈယဝ်ႉၼႆဝႃႈ။ ၶွင်မၼ်းတူၵ်းပဵၼ်ဢရိယႃႇဢေႃႈ။ မၼ်းမႃးလွင်းၸႂ်ၸိူင်ႉၼၼ်ၼႃႇ။ မၼ်းမျၢတ်ႈပေႃးတၢၼ်ႇၼၼ်ႉ ႁဝ်းႁႃးၵေႃႈ လူဝ်ႇၶတ်းၸႂ်ႁႂ်ႈမၼ်းလႆႈၼေႃႈ။ ၵူၺ်းၵႃႈ ယႃႇပေၵူဝ်ၸဵပ်းၼၼ်ႉၵူၺ်း၊ ယႃႇပေၵူဝ်တုၵ်ႉၶၼၼ်ႉၵူၺ်း၊ ယႃႇပေၵႆႉၼိုင်ၵႆႉၽိုင်ႈ။ ၵမ်းၶဝ်ႈမၼ်းသုၵ်းသီပွၵ်ႈဢႃႈ၊ လူမ်းႁႅင်းၾႆးလုၵ်ႉ ပေႃးယဝ်ႉ ပေႃးလူမ်းႁႅင်းမႃး ၾႆးလုၵ်ႉမႃး သမ်ႉဢဝ်မေႃႈမၼ်းယုၵ်ႉလူင်းတိၵ်းတိၵ်းၵေႃႈ မၼ်းတေၵႂႃႇလႆႈၵိၼ်ၶဝ်ႈဢီႈပွၵ်ႈယဝ်ႉလႃႈ။ ၼမ်ႉၵေႃႈဢမ်ႇၽူတ်ႉဢီႈပွၵ်ႈ၊ ၶဝ်ႈၵေႃႈဢမ်ႇသုၵ်းဢီႈပွၵ်ႈယဝ်ႉ။ လွင်ႈဢၼ်ႁဝ်းၼင်ႈတြႃးၼႆႉၼႆ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈဝႃႈ။ ၼင်ႇႁိုဝ်ၶဝ်ႈတေသုၵ်းၵေႃႈ တၵႃႇၶဝ်ယၢမ်ႈႁုင်ၶဝ်ႈဢၼ်ၼႃႇ။ သူၼ်းၾႆးမၼ်းၼႆႉၼႃႇ ၼင်ႇႁိုဝ်မၼ်းတေလုၵ်ႉဝႆး လူမ်းထူင်ၼႆႉ ပဝ်ႇႁႂ်ႈမၼ်းလုၵ်ႉၼႆႉ ၼင်ႇႁိုဝ်လႄႈ ၾႆးမၼ်းတေ ၽိုၼ်းၼၼ်ႉ မၼ်းတေလုၵ်ႉပဵၼ်ၾႆး၊ ၼင်ႇႁိုဝ်လႄႈ ၼမ်ႉမၼ်းတေၸဵဝ်းၽူတ်ႉၵေႃႈ ႁူႉၽႂ်ႁူႉမၼ်းယူႇၼၼ်ႉ။ ၵူၼ်းဢၼ်မေႃႁုင်ၶဝ်ႈႁုင်ၽၵ်းၼၼ်ႉ ပေႃးမၼ်းၽူတ်ႉၽူတ်ႉ ပေႃးၼမ်ႉႁႅင်ႈၵေႃႈ ၶဝ်ႈသုၵ်းၵၼ်ၼေႃႈ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးၽဝ်ၵိလေႇသႃႇၼၼ်ႉၼႆႉၵေႃႈ တေလႆႈပိုင်ႈဢိင်လိူဝ်သေ ထၢတ်ႈလူမ်း ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ။ လိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ဢၼ်ၶိူင်ႈၽဝ်ၵိလေႇသႃႇ၊ မၼ်းပဵၼ်ၶိူင်ႈၽဝ်မၼ်း။ ၸင်ႇဝႃႈ ၼင်ႈတြႃးၼႆႉ ဢမ်ႇၶႂ်ႈႁႂ်ႈၸဵပ်းလႆႈလႄႈ တြႃးၼႆႉ မၼ်းပဵၼ်လႆႈ ၵႃႈၽွင်းမိူဝ်ႈလဵဝ်ၼႆႉ ၶွင်ဝႃႈမၼ်းပဵၼ်ပၵတိသႃႇဝၵ မၼ်းပဵၼ်တုၵ်ႉၶပတိပတႃႇပိၺ်ႇၺပုၵ်ႉၵူဝ်ႇၼႃႇ ႁဝ်းၼႆႉ ပေႃးဢမ်ႇၸဵပ်းတႄႉတႄႉ မီးလွင်ႈတၢင်းၶၢၼ်ၸႂ်တႄႉတႄႉၼႆႉ ဢမ်ႇလႆႈၼင်ႇၵဝ်ႇ တြႃးၼႆႉ။ ၵူၺ်းၵႃႈ မၼ်းႁဵတ်းမိူဝ်ႈၸဵပ်းၵူၺ်းၼင်ႇၵဝ်ႇ။ ပေႃးႁဝ်းပွႆးဢဝ်ၼႆၵေႃႈ ဝဝ်တူဝ်ဝဝ်ၸႂ်ၼႃႇ ယေႃးၵႃႇၼႆႉ ဢမ်ႇၼၼ် ပေႃးႁၢႆၵႂႃႇသဵင်ႈသဵင်ႈဢႃႈ မၼ်းလီပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈမၼ်းၵဵပ်းသိမ်းဝႆႉ ၼႂ်းတူဝ်ၼႂ်းၸႂ်ႁဝ်း ၼမ်ၼႃႇလူးၼေႃႈ၊ ၵိၼ်ၵႂႃႇၵႃႈဝႃႈၵႃႈပဵၼ်ၼႃႇ မိူဝ်ႈလဵဝ်ၼႆႉ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ယေႃးၵႃႇၼႆႉ မၼ်းမႃးၵပ်းၵၢႆႇလွင်ႈဢၼ်ႁဵတ်း ဢၼ်ၽုၵ်ႇဢၼ်သၢင်ႈႁဝ်းမူတ်းမူတ်းဢႃႈ။ ယႃႁဝ်းသႂ်ႇသင်ၵႂႃႇ ႁဝ်းႁူႉမူတ်းလူးၼၼ်ႉ၊ ႁဝ်းလႆႈၵိၼ်ၶိုၼ်းမူတ်းၼၼ်ႉ။ ပိူၼ်ႈသမ်ႉ ႁဝ်းသမ်ႉဢဝ်ၶၢႆပၼ်ပိူၼ်ႈ၊ ပိူၼ်ႈသမ်ႉမႃးၶၢႆပၼ်ႁဝ်းၶိုၼ်း၊ ႁဝ်းသမ်ႉလႆႈၵိၼ်ၶဝ်ႈၶိုၼ်းၼၼ်ႉ။ ၼၼ်ႉ ယေႃးၵႃႇၵေႃႈပဵၼ်မႃး။ မၼ်းတေၵႂႃႇလွတ်ႈလႆႈလႃႈ၊ မၼ်းပဵၼ်ၵၢမ်ႇမၼ်းၼေႃႈ ဢမ်ႇၸၢင်ႈႁဵတ်းႁိုဝ်။ မၼ်းတိုၼ်းလွတ်ႈလႆႈဢႃႈ၊ ယႃႈၼႆႉ တိုၼ်းတေလႆႈၺႃးမၢၼ်ႇမၢၼ်ႇ။ ၼႆႉ ပေႃးႁဝ်းဢမ်ႇပႆႇပူၼ်ႉတိူဝ်ႉ ဢမ်ႇပႆႇပိၵ်ႉဢပႄႇသီႇၽုမ်ႇမိတိူဝ်ႉလႆႈၼၼ်ႉၼႆၵေႃႈ ႁဝ်းတေလႆႈမႃးထူပ်းထႅင်ႈဢႃႈ တုၵ်ႉၶၼႆႉ ပူၼ်ႉဢီႈပွၵ်ႈဢႃႈ တိုၼ်းတေလႆႈၶၢမ်ႇ။ ႁဵတ်းသင်ဝႆႉၵေႃႈ ႁဵတ်းလီၵေႃႈ တိုၼ်းတေလႆႈၸၢမ်ႇ၊ ႁဵတ်းဢမ်ႇလီၵေႃႈ တိုၼ်းတေလႆႈၶၢမ်ႇ။ တႄႇပေႃးႁႂ်ႈလီလႆႈ ႁႂ်ႈမၼ်းပူၼ်ႉပႅတ်ႈလႄႈ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ ႁႂ်ႈႁဝ်းပေႃးပဵၼ်ဢရိယႃႇႁႂ်ႈလႆႈ။ ပဵၼ်ဢရိယႃႇႁႂ်ႈလႆႈၼႆၵေႃႈ ႁႂ်ႈႁဝ်းပေႃးႁူႉၸၵ်းသဵၼ်ႈတၢင်း တႃႇတေပဵၼ်ဢရိယႃႇ။ ၵူၺ်းၵႃႈ တႃႇတေပဵၼ်ဢရိယႃႇၼၼ်ႉၼႆၵေႃႈ တေလႆႈႁူႉသဵတ်ႈၸႃႇတြႃး ဢရိယသဵတ်ႈၸႃႇသီႇပိူင်ၼၼ်ႉ။ တႃႇတေပဵၼ်ဢရိယႃႇၼၼ်ႉၵေႃႈ တေလႆႈႁူႉၸၵ်းဢရိယႃႇ။ ဢၼ်လႂ်ပဵၼ်တုၵ်ႉၶ၊ ဢၼ်လႂ်ပဵၼ်ဢၵျွင်းတုၵ်ႉၶ၊ ဢၼ်လႂ်ပဵၼ်ႁဵတ်ႇတုၵ်ႉၶ၊ ဢၼ်လႂ်ပဵၼ်ၽူၼ်တုၵ်ႉၶ၊ ဢၼ်လႂ်ပဵၼ်ႁဵတ်ႇသုၶ၊ ဢၼ်လႂ်ပဵၼ်ၽူၼ်သုၶ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်း တီႈလွင်ႈတူဝ် တီႈႁဝ်းဝႃႈမႃးမိူဝ်ႈၸဝ်ႉ၊ လွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်ၼႆႉၵေႃႈ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼူၼ်ႉ မီးၶွပ်ႇမီးလႅၼ်ၼူၼ်ႉ။ တီႈဝႃႈပဵၼ်ၸႂ်ႁဝ်းၵေႃႈ ဢမ်ႇၸႂ်ႈ၊ ပဵၼ်မၼေႃးဝိၺ်ႇၺၢၼ်ႇ ပဵၼ်ၼၢမ်ႇထၢတ်ႈၵူၺ်းၼၼ်ႉ ဝႃႈပဵၼ်ၸႂ်။ ပေႃးပဵၼ်ၸႂ်ႁဝ်းတႄႉ ဢၼ်ႁဝ်းၶႂ်ႈဝႃႈ ၶႂ်ႈပဵၼ်ၶႂ်ႈမီး ႁႂ်ႈတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်လႆႈၼႃႇ။ ပေႃးပဵၼ်ၼၼ် ႁဝ်းသမ်ႉတေလႆႈႁူႉၸိုဝ်ႈလႃႈ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ဢၼ်ၵႂႃႇႁပ်ႉႁူႉလွင်ႈတၢင်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်း။ ဢၼ်ႁူႉဝႃႈ ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ၊ ပဵၼ်သၽႃႇဝၶွင်ထၢတ်ႈလိၼ် ၼမ်ႉ လူမ်း ၾႆး၊ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ၵေႃႈဢဝ်လွင်ႈတၢင်းဢၼ်ၼႆႉလႄႈ ဝူၼ်ႉၼႃႇ။ ႁွင်ႉဝႃႈ ဢၼ်ႁူႉၼၼ်ႉ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး၊ ဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈၶၢမ်ႇ မၢင်ပွၵ်ႈၵေႃႈဢမ်ႇၶၢမ်ႇ၊ ဢၼ်ၼၼ်ႉပဵၼ်ဝေႇတၼႃႇၶွင်ထၢတ်ႈ။ တီႈဝႃႈပဵၼ်ၸဵပ်းၵဝ်ၵေႃႈဢမ်ႇၸႂ်ႈ၊ မၼ်းဢမ်ႇမီးၸဵပ်းၵဝ်ၼၼ်ႉ၊ ၸဵပ်းၵေႃႈဢမ်ႇမီး ၵဝ်ၵေႃႈဢမ်ႇမီး။ ပေႃးမၼ်းမီးၵဝ် မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းမီးၸဵပ်း မၼ်းဢမ်ႇလူဝ်ႇမီးၵဝ်။ ပေႃးမၼ်းမီးၸဵပ်းၵေႃႈဢမ်ႇမီးၵဝ်၊ ပေႃးမၼ်းမီးၵဝ်ၵေႃႈဢမ်ႇမီးၸဵပ်း။ ၵွပ်ႈပိူဝ်ႈၼၼ်လႄႈ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈဢမ်ႇၸႂ်ႈၸဵပ်း ပဵၼ်ဢၼတ်ႉတ။ ပေႃးတေဢဝ်ႁူဝ်ႁုပ်ႈမၼ်းဝႃႈသဵင်ႈသဵင်ႈၼႆၼႆႉ ပေႃးမၼ်းမႃးတီႈတူဝ်ၵေႃႈၸုၼ်ႉတူဝ်၊ ပေႃးမႃးတီႈၸႂ်ၵေႃႈၸုၼ်ႉၸႂ်၊ ပေႃးမႃးၸဵပ်းၵေႃႈၸုၼ်ႉၸဵပ်းဢႃႈ။ ႁဵတ်းၸိူင်ႉၼႆတိၵ်းတိၵ်းၵူၺ်းၼင်ႇၵဝ်ႇ လၢႆးၵၢၼ်ဝိပသ်သၼႃႇၼႆႉ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းမႂ်ႇ ပဵၼ်ၵုသူဝ်ႇမႂ်ႇ ပဵၼ်လွင်ႈတၢင်းဝူၼ်ႉလီမႂ်ႇ လွင်ႈတၢင်းလၢတ်ႈလီမႂ်ႇ လွင်ႈတၢင်းႁဵတ်းလီမႂ်ႇ။ ၼႆႉ ၽြႃးပဵၼ်ၸဝ်ႈႁဝ်း ပဵၼ်ဝၼ်းပိဝ်သႃႇသၼႃႇ ပဵၼ်တီႈပၼ်ၶႂၢင်ႉၸဝ်ႈရႁၢၼ်းတႃႇၶဝ် မိူဝ်းပိဝ်သႃႇသၼႃႇ ၵႂႃႇၵူႈတီႈၵူႈတၢင်း ၵႂႃႇလႆႈၼိုင်ႈၸဝ်ႈၼိုင်ႈပႃး ယႃႇပေၵႂႃႇသွင်ပႃးၼႆႉ။ ဢၼ်ၼႆႉ ပဵၼ်ဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်လမ်ႇလွင်ႈတႄႉ ၽြႃးပဵၼ်ၸဝ်ႈႁဝ်းတႄႉၵေႃႈ ၶႂ်ႈဝႃႈ လွင်ႈတၢင်းသဵၼ်ႈတၢင်းမႂ်ႇ လွင်ႈတၢင်းၵုသူဝ်ႇမႂ်ႇၼႆႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း တီႈဢၼ်ႁဵတ်းဝေႇယႃႇဝိတ်ႉၸလႄႈသင် တီႈဢၼ်လႆႈလူႇပတ်ႉၸယသီႇပိူင်သီႇပႃး တီႈဢၼ်ၸွႆႈထႅမ်သႃႇသၼႃႇၽြႃးပဵၼ်ၸဝ်ႈၼႆႉ ၼင်ႇႁိုဝ်လႄႈ ၶဝ်တေဢမ်ႇသုမ်းလွၵ်ႇသုမ်းလၢႆ ဢၼ်ၶဝ်လႆႈဢဝ်ႁိူဝ်ႇ ဢဝ်ဝႃႇ ဢဝ်ႁႅင်း ဢဝ်ႁိူဝ်ႇ ၼမ်ႉၶႆးၶဝ်လႆႈႁဵတ်းမႃး ပဵၼ်ယၢပ်ႇပဵၼ်ယဵၼ်းၼႆလႄႈ လႆႈမႃးလူႇမႃးတၢၼ်းၼႄၸဝ်ႈသင်ႇၶႃႇရႁၢၼ်း ဢၼ်ၸႃႉပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ သမ်ႉဢမ်ႇၸႂ်ႈမီးလွင်ႈတၢင်းၵႃႉတၢင်းၶၢႆ မီးလွင်ႈပၢႆးမၢၵ်ႈမီးသင် လိူဝ်သေဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈဝႆႉလႄႈ တွၼ်ႈသွၼ်ပၼ် ႁႂ်ႈပေႃးလႆႈႁူႉလႆႈပွင်ႇ ႁႂ်ႈပေႃးလႆႈယၢင်ႈၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပၼ်ၶႂၢင်ႉၸိူင်ႉၼႆၵေႃႈ ၵႂႃႇၼၼ်ႉၼႃႇ တေႃႇထိုင်ပေႃးမႃးႁွတ်ႈထိုင်မိူဝ်ႈလဵဝ်ၼႆႉ သႃႇသၼႃႇပေႃးပူၼ်ႉမႃးယူႇ 2569 ဝႃႇလူး။ လႄႈဝႃႈ ႁဝ်းၵေႃႈယင်းလႆႈမႃးထူပ်းမႃးႁၼ် မႃးယိၼ်းယူႇ လႄႈမႃးၵျၢင်ႉတိုဝ်းၵမ်ယူႇၼႆၵေႃႈ ပွင်ႇဝႃႈ ႁဝ်းၵေႃႈမိူၼ်ၼင်ႇ ၽြႃးပဵၼ်ၸဝ်ႈၼႆႉ ယင်းတိုၵ်ႉယူႇၸမ်ႁိမ်းႁွမ်းႁဝ်းယူႇ။ ဢမ်ႇၵႂႃႇတၢင်းလႂ် ဢမ်ႇၼိပ်ႉပၢၼ်ႇၵႂႃႇတၢင်းလႂ်၊ ဢမ်ႇၸႂ်ႈဝႃႈၼမ် ဢမ်ႇၸႂ်ႈဝႃႈၵႄႇ ၼမ်ဝႃႈၼမ်။ ၽြႃးပဵၼ်ၸဝ်ႈၼႆႉ ၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ မီးပဵၼ်ယူႇ 84,000 သူႇ။ ၽြႃးပဵၼ်ၸဝ်ႈၼႆႉ ၼမ်လိူဝ်သေမိူဝ်ႈၽြႃးပဵၼ်ၸဝ်ႈတိုၵ်ႉမီးၵွၼ်ႇဢႃႈ။ ၵူၺ်းၵႃႈ 84,000 သူႇၼႆႉ မၼ်းပဵၼ်ဢၼတ်ႉတတူဝ်လဵဝ်ၵၼ်။ ပေႃးမၼ်းၼွၵ်ႈလိူဝ်သေဢၼတ်ႉတၼႆႉ မၼ်းဢမ်ႇၸႂ်ႈဝႃႈ 84,000 ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ထမ်းတင်းမူတ်းတင်းသဵင်ႈ မၼ်းပဵၼ်ဢၼတ်ႉတလူး။ ဢၼ်ၼႆႉ ႁဝ်းဝူၼ်ႉတူၺ်းလီလီ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး တီႈတူဝ်လႄႈသင် တီႈၸႂ်လႄႈသင် တီႈၸဵပ်းလႄႈသင် ပေႃးၶႃၸဵပ်းၶႃဢမ်ႇမီး ပေႃးတိုၵ်ႉပဵၼ်ၶႃၵေႃႈ ပဵၼ်ဢတ်ႉတယူႇ ပဵၼ်တြႃးၼႃႇ။ ပေႃးယင်းတိုၵ်ႉပဵၼ်ၵူၼ်ႈၵေႃႈယူႇ ၵေႃႈပဵၼ်ဢတ်ႉတယူႇ၊ တိုၵ်ႉပဵၼ်ၶႃၵေႃႈပဵၼ်ဢတ်ႉတယူႇ၊ တိုၵ်ႉပဵၼ်ၸႂ်ပဵၼ်ဢတ်ႉတယူႇ၊ တိုၵ်ႉပဵၼ်ၸဵပ်းၵေႃႈတိုၵ်ႉပဵၼ်ဢတ်ႉတ၊ ယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇ။ ဢၼတ်ႉတၼႆႉ မၼ်းယင်းဢမ်ႇပႆႇၶဝ်ႈၵႂႃႇတိူဝ်ႉ၊ မၼ်းယင်းဢမ်ႇပႆႇၸိုမ်းၶဝ်ႈၵႂႃႇတိူဝ်ႉ၊ မၼ်းဢမ်ႇပႆႇပဵၼ်တြႃးတိူဝ်ႉၼၼ်ႉ တိုၵ်ႉပဵၼ်ဢတြႃးယူႇ၊ မၼ်းတိုၵ်ႉပဵၼ်ဢဝိၸ်ႉၸႃႇယူႇ၊ မၼ်းယင်းတိုၵ်ႉငိူဝ်ႈတိုၵ်ႉဝွတ်ႇယူႇ။ ပေႃးမိူဝ်ႈလႂ်လႆႈပွင်ႇၸႅင်ႈလႅင်းၸႂ် ဢေႃႈ ၸဵပ်း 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 မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်လူး ဢၼတ်ႉတ။ ပဵၼ်ထၢတ်ႈလူမ်းၵူၺ်းလူး ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ၊ ဢၼ်မႆႈၵတ်းၼႆႉ ပဵၼ်ထၢတ်ႈၾႆးၵူၺ်းလူး၊ ဢၼ်ၼၵ်းၶႅင်ၼႆႉ ပဵၼ်ထၢတ်ႈလိၼ်ၵူၺ်းလူး၊ ဢၼ်ၸပ်းယၢႆၸိုမ်းယွပ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉၵူၺ်းလူး။ ဢၼ်ၼႆႉ ၸင်ႇလႆႈဝႃႈ ပဵၼ်သဵၼ်ႈတၢင်းမႂ်ႇ ပဵၼ်ၵုသူဝ်ႇမႂ်ႇ တီႈႁဝ်းလူဝ်ႇၶတ်းၸႂ်လႄႈ ဝူၼ်ႉႁႂ်ႈလႆႈ လၢတ်ႈႁႂ်ႈလႆႈ ႁဵတ်းႁႂ်ႈလႆႈ။ ဢၼ်ႁဝ်းမႃးလူင်းမိုဝ်းႁဵတ်းယူႇမိူဝ်ႈလဵဝ်ၼႆႉၼႃႇၼေႃႈ။ ဝူၼ်ႉႁႂ်ႈလႆႈၵေႃႈ ၼင်ႈလပ်းတႃလႄႈ ဝူၼ်ႉတိၵ်းတိၵ်း ယႃႇပေၵူဝ်မၼ်းၵႄႇ။ ၼမ်ၵေႃႈလီၵၼ်ၼၼ်ႉ ဢၼ်ႁၼ်လႄႈ ဢၼ်ဝူၼ်ႉၼႆႉ ႁႂ်ႈငၢမ်ႇၵၼ်ၵႂႃႇတိၵ်းတိၵ်း။ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းၸဵပ်းမႃးတီႈလႂ်ၵေႃႈ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ် ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ တီႈလႂ်ၵေႃႈလီ ၵႃႈၼႆႉ ပေႃးဢမ်ႇႁိုင်ၼၢၼ်းမႃးၼႆၵေႃႈ ၵဝ်ၼႆႉတေတူၵ်းပႅတ်ႈ။ ပေႃးႁဝ်းဢမ်ႇလိုမ်းဝူၼ်ႉ ပေႃးႁဝ်းဝူၼ်ႉထီႇထီႇထီႇၵၼ် ၵူၺ်းၵႃႈ လွင်ႈတၢင်းဝူၼ်ႉႁဝ်းလႄႈ လွင်ႈတၢင်းတူဝ်ႁဝ်းၼႆႉၵေႃႈ လူဝ်ႇလႆႈထိင်းၸွမ်း။ ဝူၼ်ႉလႆႈဝူၼ်ႉလႆႈ ၵူၺ်းၵႃႈ သမ်ႉဢမ်ႇထိင်းတူဝ်လႆႈၵေႃႈ သမ်ႉဢမ်ႇထိုင်တီႈပဝ်ႉမၢႆၼင်ႇၵဝ်ႇ။ မိူၼ်ႁဝ်းတိုၵ်ႉႁေႃႈၵႃးယူႇ ယင်းဢမ်ႇပႆႇထိုင် ႁဝ်းသမ်ႉပေႃးလူင်းၵေႃႈ မၼ်းတေၵႂႃႇထိုင်ဢဝ်လႃႇ။ မၼ်းလူဝ်ႇသိုပ်ႇၵႂႃႇတိၵ်းတိၵ်း လူဝ်ႇၼင်ႈၵႂႃႇတိၵ်းတိၵ်း။ ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ယႃႇပေပိုတ်ႇတႃမိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ တၢင်းႁၼ်ၽိတ်း တၢင်းဝူၼ်ႉၽိတ်း သမ်ႉၼိုင်ပၼ် ၽိုၼ်ႉပၼ် ၶၢႆႉပၼ် ယၢႆႈပၼ် ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းလႄႈ ဢၼ်ၼႆႉ တၢင်းႁၼ်ၽိတ်းဝူၼ်ႉၽိတ်းဢႃႈ။ ပေႃးမၼ်းပေႃႇမႃးၼႆ ယႃႇပေႁႂ်ႈမၼ်းႁၼ်ၽိတ်းလႃးလႃး၊ ယႃႇပေႁႂ်ႈမၼ်းဝူၼ်ႉၽိတ်းလႃးလႃး။ တေလႆႈဢဝ်တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ၵိုၵ်းၸွမ်းဢႃႈ။ တၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ဝူၼ်ႉမၢၼ်ႇမႅၼ်ႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း။ ႁဵတ်းၸိူင်ႉၼႆၵႂႃႇလီလီ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူပ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွပ်ႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူပ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉလႄႈ ႁဝ်းႁၼ်ၼၼ်ႉႁိုင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼ်